ၵူႈယၢမ်းၼႆႉ ၸႂ်ႈတႄႉယူႇၶႃႈ။ ဢၼ်ၵူၼ်းတင်းလၢႆဢွၼ်ၵၼ်ဝႃႈ ၽြႃးပဵၼ်ၸဝ်ႈ ႁူႉယူႇၵူႈၶိင်ႇၵူႈယၢမ်း ဢၼ်ၼၼ်ႉ ၸိုဝ်ႈတႄႉ ၸႂ်ႈတႄႉယူႇၶႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇဝႃႈ ဢမ်ႇၸႂ်ႈ၊ ႁူႉယူႇၵူႈၶိင်ႇၵူႈယၢမ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈ။ ႁဵတ်းသင် ႁူႉၵူႈၶိင်ႇၵူႈယၢမ်း ဢမ်ႇႁူႉလႆႈၼႆ။ သုတ်း တၼ်ႇယေႃးၸိၼ်ႇ။ တၼ်ႇယေႃးၸိၼ်ႇ ဢၼ်ဝႃႈၼၼ်ႉ မၼ်းပဵၼ်သင်၊ တၼ်ႇႁႃႇ ဢုပႃႇတၢၼ်ႇ ၵမ်ႇမၽဝ ပဵၼ်ဢီႈသင်။ ၵႃႇမတၼ်ႇယေႃးၸိၼ်ႇၸႂ်ႈ။ ၼႂ်းၵႃႈ တၼ်ႇယေႃးၸိၼ်ႇၼႆႉ တၼ်ႇယေႃးၸိၼ်ႇၼႆႉ မၼ်းပႆႇတႃႇ မိူဝ်ႈၸိုၵ်းႁၵ်ႉႁႅင်းပႅင်းယႂ်ႇၵတိ ၼႂ်းလေႃးၵလူင် တင်းမူတ်းတင်းသဵင်ႈ။ တၼ်ႇယေႃးၸိၼ်ႇ ၵူၺ်းၵႃႈ ၽြႃးပဵၼ်ၸဝ်ႈ သမ်ႉဝႃႈသင် တၼ်ႇယေႃးၸိၼ်ႇၼႆႉ ပေႃးဢဝ်ဝႃႈမၼ်းတႄႉ တၼ်ႇယေႃးၸိၼ်ႇၼႆႉ မီး 10 ပႃး။ လူဝ်ႇပႄႇတၼ်ႇယေႃးၸိၼ်ႇၼႆလႄႈ ပေႃးဢမ်ႇပႄႇတၼ်ႇယေႃးၸိၼ်ႇ ပေႃးၼႆ ဢမ်ႇလႆႈၼိပ်ႉ ၸင်ႇတေလႆႈၼိပ်ႉပၢၼ်ႇၼႆ တၢင်းၶေႃႈထၢမ်မၼ်းၼႆႉ ပေႃးဢမ်ႇပႄႇတႄႉၵေႃႈ ႁိုဝ်တေလႆႈ။ ၵူၼ်းႁဝ်းၵမ်ႈၼမ်ၼမ်ဝႃႈ ၼႂ်းၵႃႈတၼ်ႇယေႃးၸိၼ်ႇ သဵင်ႈပႃးတၼ်ႇယေႃးၸိၼ်ႇ ဢၼ်ၶဵၼ်းၽွတ်ႈၼိူဝ် ဢုၵ်ႉၸႃႇပိတ်ႉၸေး ႁိူၼ်းယေး ၸၢင်ႈမႃး ႁူဝ်ၵႂၢႆး ထိုင်လႆႈလွင်ႈၼႃႈ ၸီးၸိၼ်ႇၶျၢမ်းသႃႇ ငိုၼ်းၶမ်းလူင် ၸိူဝ်းၼၼ်ႉ ဢၼ်ၶဵၼ်းၽွတ်ႈၼိူဝ်ၼၼ်ႉ ဝႃႈပဵၼ်တၼ်ႇယေႃးၸိၼ်ႇ ၸႂ်ႈတႄႉၸႂ်ႈ။ ၶႃႈႁဝ်းသမ်ႉထၢမ်ဝႃႈဝႆႉ လွင်ႈပႄႇဝႆႉတၼ်ႇယေႃးၸိၼ်ႇ ဢၼ်ဝႃႈၼၼ်ႉ ထၢမ်ဝႃႈ ပေႃးလူဝ်ႇလႆႈၼိပ်ႉပၢၼ်ႇ ပေႃးၼႆ ၸင်ႇတေလႆႈပႅတ်ႈလုၵ်ႈပႅတ်ႈမေး ပႅတ်ႈႁိူၼ်းပႅတ်ႈယေး ပႅတ်ႈဢုၵ်ႉၸႃႇပိတ်ႉၸေး ၸင်ႇတေလႆႈ ပေႃးၼႆ ၵႂၢင်ႈၸႂ်ဢႃႈ ၵႂၢင်ႈၸႂ်ဢႃႈ။ မိူၼ်ၼင်ႇတၵႃႇလူင် တၵႃႇလူင်ႁဝ်းၶဝ် ၸိူဝ်းၼႆႉ ၸင်ႇတေပႅတ်ႈလႆႈႁိုဝ်။ ၼၢႆးယေႃးၵီႇၶႃႈ ပေႃးဝႃႈၼၼ်တႄႉ ၽွမ်ႉၼေႃႈ၊ ပေႃးဝႃႈၼၼ်တႄႉ ဢမ်ႇၸွမ်းၽွမ်ႉ။ ၵူၺ်းၵႃႈ ဢၼ်ၼၼ်ႉဝႆႉသေၵွၼ်ႇ။ တၼ်ႇယေႃးၸိၼ်ႇ ဢၼ်တၼ်ႇယေႃးၸိၼ်ႇ လွင်ႈၶဵၼ်းၽွတ်ႈ ပႆႇတႃႇႁၵ်ႉႁႅင်းပႅင်းယႂ်ႇၼမ်သေပိူၼ်ႈၼႆႉ ယေႃးၵီႇႁဝ်းၶဝ် ၽူႈထွမ်ႇငိၼ်းတြႃးၶဝ် သမ်ႉၸဵၼ်းၸႃးတူၺ်းလူး။ ၼိူဝ်ဢုၵ်ႉၸႃႇပိတ်ႉၸေး ႁိူၼ်းယေး ၸၢင်ႈမႃး ႁူဝ်ၵႂၢႆး လုၵ်ႈလၢင်းၵၢင်ၸဝ်ႈ ၸဝ်ႈၽူႈလုၵ်ႈမေး ၼႂ်းလေႃးၵလူင်ၸိူဝ်းၼႆႉ ဢၼ်ၸဝ်ႈၵဝ်ႇပိူင်ႇဝႆႉတင်းမူတ်း မီးတၼ်ႇယေႃးၸိၼ်ႇ ႁၵ်ႉႁႅင်းပႅင်းယႂ်ႇ တၢင်းဢၼ်ႁၵ်ႉတူဝ်ၸဝ်ႈၵဝ်ႇလႄႈ တၢင်းဢၼ်ႁၵ်ႉၶူဝ်းၶွင်ၸိူဝ်းၼၼ်ႉ ဢၼ်လႂ်ယႂ်ႇ။ ၸႂ်ႈ ပွင်ႇၸႂ် ႁၵ်ႉဢၼ်လႂ်ယႂ်ႇၵေႃႈ ႁၵ်ႉတူဝ်ၸဝ်ႈၵဝ်ႇယႂ်ႇ။ သၽေႃးၼႆႉ ႁဵတ်းသင်ဢႄႇ ၾႆးမႆႈဝႃႈၼႆၵွၼ်ႇၼႃႇ။ ၾႆးမႆႈၼႆႉ သွင်ၵေႃႉၽူဝ်မေး ဢမ်ႇၼၼ်ၼႆႉ ပေႃႈမႄႈလုၵ်ႈ ၾႆးမႆႈဢႃႈ ဝႃႈၼႆ ပၢႆႈလႄႈမႂ်းၼႆ ၵဝ် ႁႃဢုပႃႇတၢၼ်ႇ ပႄႇ တၼ်ႇႁႃဢုပႃႇတၢၼ်ႇ ၵၢမ်ႇမႃးယဝ်ႉ ပေႃးၼႆ သမုတယသစ္စာ တၢႆ တၢႆ။ ပေႃးၼႆ သမုတယသစ္စာ ပေႃးၼႆ သံယောဇဉ် ပျၢတ်ႈ ပျၢတ်ႈ၊ သံယောဇဉ် ၶၢတ်ႇ ၶၢတ်ႇ။ ၵွပ်ႈပိူဝ်ႈဢၼ် သံယောဇဉ် ၸင်ႇၶၢတ်ႇၼႆ ၸင်ႇမိူဝ်းႁၼ်ၼႂ်းၶၼ်ႇထႃႇ ၵေႃႈမိူဝ်းႁၼ်ဢီႈသင် ႁၼ်ပဵၼ်လူႉ ၼႆႉ ယေႃးၵီႇၶဝ် ယႃႇပေထွမ်ႇပိုတ်ႇထွမ်ႇပႅတ်ႈ၊ ယႃႇပေဢႃႇမႃႇၽႃႇတေ ပိုတ်ႇပိုတ်ႇပႅတ်ႈပႅတ်ႈဝႆႉ။ ၼႆႉ ဢယေးယႂ်ႇႁၢင်ႈယႂ်ႇ။ ဝႃႈဝႆႉမိူဝ်ႈၵႆႈ ပေႃးဢမ်ႇပႅတ်ႈလႆႈ ဢမ်ႇပႅတ်ႈလႆႈ သံယောဇဉ် ပေႃးၼႆ ၸင်ႇတေလႆႈၼိပ်ႉပၢၼ်ႇ။ ႁဝ်းတေ ၼင်ႇဝႃႈ တၵႃႇၶဝ် တၵႃႇလူင်ၶဝ် ၸိူဝ်းၼႆႉၼႆၵေႃႈ ၽႅတ်ႈလႆႈသံယောဇဉ် ပေႃးၽႅတ်ႈယဝ်ႉ ပေႃးၽႅတ်ႈလႆႈသံယောဇဉ်ၼႃႇ ပေႃးၼႆ ၸင်ႇတေလႆႈၼိပ်ႉပၢၼ်ႇ ပေႃးၼႆ ဢူဝ်ႈ ဢမ်ႇဢဝ်ယဝ်ႉ ၼိပ်ႉပၢၼ်ႇၼႆႉ ဝႃႈၼႆဢႃႈ တၢၼ်ႇၼႆႉတႄႉ ဢမ်ႇဢဝ်ယဝ်ႉ ၼိပ်ႉပၢၼ်ႇ ႁႃႉ ထၢင်ႇဝႃႈ တေလႆႈသုၼ်ႉပႅတ်ႈလုၵ်ႈပႅတ်ႈမေး သုၼ်ႉပႅတ်ႈဢုၵ်ႉၸႃႇပိတ်ႉၸေး ပေႃးၼႆ ၸင်ႇတေၽွမ်ႉႁိုဝ် ဢမ်ႇၽွမ်ႉၼႆ ဝႃႈမူတ်းမူတ်းဢႃႈ ၼႃႈယေႃးၵီႇၶဝ် ၵႃႈတီႈၼႆႈၼႆႉ ဢဝ်ၺၢၼ်ႇၶဝ်ႈယဝ်ႉၼႃႇ ၵႃႈတီႈၼႂ်းၶၼ်ႇထႃႇၼႆႉ မိူဝ်ႈၵႆႈၼၼ်ႉ တူၺ်းႁၼ်ၶၼ်ႇထႃႇ မၼ်းၼႃႇ ႁၼ်ၼႃႇ။ ပေႃးမႃးတူၺ်းပေႃးၼႆ ဝေႇတၼႃႇၶၼ်ႇထႃႇ မၼ်းၼႃႇ၊ ၸူႇပႃႉၶၼ်ႇထႃႇ မၼ်းၼႃႇ၊ တိၺ်ႇၺႃႇ သင်ႇၶႃႇရ ဝိၺိၺ်ႇ မၼ်းၼႃႇ၊ ႁၼ်ၼေႃႈ၊ ပဵၼ်ၶၼ်ႇထႃႇလူင်ဝႆႉ။ ဢုပႃႇတၢၼ်ႇလူင်ၼႆႉၼႆႉ သံယောဇဉ်လူင်ၼႆႉ ၶဵၼ်းၼိူဝ်ၼႆႁႃႉ၊ ၶဵၼ်းၽွတ်ႈ ၶဵၼ်းၽွတ်ႈ။ ပေႃးမၼ်းၶူပ်းမႃး ပေႃးၼႆ ၶႂ်ႈယၢႆႈႁႃႉ၊ ပေႃးမၼ်းၸဵပ်းမႃးၵေႃႈ ၶႂ်ႈၽိုၼ်ႉႁႃႉ။ မႃးႁႃႉ ၼႃႈယေႃးၵီႇၶဝ် မႃးႁႃႉ၊ ႁၵ်ႉၼႆ ဝႃႈသိုဝ်ႈသိုဝ်ႈလူး ႁၵ်ႉ ႁၵ်ႉ မႃးၵေႃႈဝႆႉ။ ၵေႃႉဢၼ်ႁၵ်ႉမီးဝႃႈၼၼ်ၼႆႉ မီးၽႂ် မီး ပေႃးၼႆ သံယောဇဉ်ၼႆႉ ႁဝ်းတေၽႅၼ်ၼႆႉ ၵမ်းၼႆႉ လၢႆးတေဢွၵ်ႇမႃး ထွမ်ႇလီလီၼႃႈ ႁူယႂ်ႇယႂ်ႇၼႃႈ။ ပေႃးဢမ်ႇယၢမ်ႈႁဵတ်းၵၢၼ်တြႃး ယၢမ်ႈထွမ်ႇတြႃးပေႃးၼႆ ၸင်ႇတေၵျိူၵ်ႈႁိုဝ်တြႃးၸိူဝ်းၼႆႉ ၵျိူၵ်ႈ ၶႂ်ႈလႆႈ တြႃးတီႈလႆႈၽႅတ်ႈသံယောဇဉ်ၼႆႉ ဢမ်ႇၶႂ်ႈထွမ်ႇႁႂ်ႈပွင်ႇ ၶွင်ယၢပ်ႇလူင်ၼေႃႈ။ ဢၼ်ႁဝ်းႁၵ်ႉလူင်လွၼ်ႉလွၼ်ႉ လုၵ်ႈဝႃႈ မေးဝႃႈ ဢုၵ်ႉၸႃႇဝႃႈ ပိတ်ႉၸေးဝႃႈ ငိုၼ်းဝႃႈ ၶမ်းဝႃႈ ဢၼ်ႁဝ်းႁၵ်ႉလူင်လွၼ်ႉ သမ်ႉဝႃႈ တီႈၽႅတ်ႈသံယောဇဉ်ၼႆႉ ဢမ်ႇၽွမ်ႉ တြႃးၸိူဝ်းၼႆႉ ဢမ်ႇၶႂ်ႈထွမ်ႇ ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းထွမ်ႇတြႃး ၵႄႇဢၼ်ၼမ်မႃး ၵူၺ်းၵႃႈ ယေႃးၵီႇပုၵ်ႉၵူဝ်ႇ ဢၼ်ၵျၢင်ႉၵမ်တြႃးၶဝ် သမ်ႉတူၺ်းလႆႈၵမ်း မိူဝ်ႈၵႆႈၼၼ်ႉဝႃႈယဝ်ႉ သံယောဇဉ်ၼႆႉ ၶဵၼ်းၽွတ်ႈၼိူဝ်လႂ်ၼမ် ၶဵၼ်းၽွတ်ႈၼိူဝ်ၶၼ်ႇထႃႇႁႃႈပႃးၼမ် ၼိူဝ်ၶၼ်ႇထႃႇပိူၼ်ႈၼႃႇ ၶၼ်ႇထႃႇႁဝ်းဢႃႈ ၼေႃႈ ၶဵၼ်းၽွတ်ႈၼိူဝ်ၶၼ်ႇထႃႇႁဝ်းၼမ်ၼႆႉ။ ၵူၺ်းၵႃႈ ၵမ်းၼႆႉ သံယောဇဉ် ဢၼ်ၶဵၼ်းၽွတ်ႈၼိူဝ်ၶၼ်ႇထႃႇၼၼ်ႉ တၢင်းၺၢၼ်ႇဢၼ်ယႅၵ်ႉတူၺ်းၼိူဝ်ၶၼ်ႇထႃႇ ပူၼ်ႉၵႂႃႇယဝ်ႉၵေႃႈ မိူဝ်းႁၼ်ပဵၼ်လူႉ ဝႃႈၼႆ ၸင်ႇပႃးသံယောဇဉ် ၼေႃႈ။ ၺၢၼ်ႇဢၼ်ပႃး ၺၢၼ်ႇဢၼ်ၵႂႃႇမိူဝ်းႁၼ်ပဵၼ်လူႉၼၼ်ႉ ၺၢၼ်ႇၼၼ်ႉ ၸင်ႇပႃးသံယေႃးၸိၼ်ႇ။ မၼ်းၵေႃႈၵႂႃႇမိူဝ်းႁၼ်ပဵၼ်လူႉၸုၵ်း ၼေႃႈ။ ၶၼ်ႇထႃႇႁႃႈပႃး ဢၼ်လႂ်ၵေႃႈ ပဵၼ်လူႉၸုၵ်း ၵႂႃႇမိူဝ်းႁၼ်ၼႆၵေႃႈ ၼႆႉၼႆႉ သူပ်းဝႃႈလၢႆလၢႆ ဢမ်ႇၸႂ်ႈၼေႃႈ။ တေလႆႈဢဝ်ၺၢၼ်ႇၸူးႁႂ်ႈလႆႈႁၼ်ၼႃႇ။ ပေႃးဢဝ်ၺၢၼ်ႇၸူးႁႂ်ႈလႆႈႁၼ်ၼႃႇ ပေႃးၼႆ ၺၢၼ်ႇဢၼ်မိူဝ်းႁၼ်တီႈၼိူဝ်ပဵၼ်လူႉၼၼ်ႉ မၼ်းပႃးသံယေႃးၸိၼ်ႇ ပေႃးၼႆ ပျႃႉသံယေႃးၸိၼ်ႇ ပႄႇလႆႈ ပႄႇလႆႈ။ ဢဝ်ဢီႈသင်ပႄႇ ပေႃးၼႆ ဢဝ်ၺၢၼ်ႇပႄႇပႅတ်ႈၼႃႇ၊ ဢဝ်ၺၢၼ်ႇၸူးၼႃႇ ၼႆ သံယေႃးၸိၼ်ႇ ၸင်ႇတေလီႁၵ်ႉႁိုဝ် ပဵၼ်လူႉၼႆႉ။ တုၵ်ႉၶသၸ်ႉၸႃႇၼႆႉ ၸင်ႇတေလီၶႂ်ႈလႆႈႁိုဝ်၊ ၸင်ႇတေလီႁၵ်ႉႁိုဝ်၊ လီႁၵ်ႉ ၵႂႃႇတူၺ်းၵႃႈလႂ်ၵေႃႈပဵၼ်လူႉ ၵႂႃႇတူၺ်းၵႃႈလႂ်ၵေႃႈပဵၼ်လူႉ တုၵ်ႉၶသၸ်ႉၸႃႇ ၵႂႃႇတူၺ်းၵႃႈလႂ်ၵေႃႈပဵၼ်လူႉ တုၵ်ႉၶသၸ်ႉၸႃႇ ပေႃးၼႆ ၸႂ်ႁၵ်ႉ ၸႂ်ပႅင်း ၸႂ်သႃႇယႃႇ ၸႂ်ၼႅတ်ႈသၢၵ်ႈ ၸင်ႇတေမႃး မႃး ပေႃးၼႆ သံယေႃးၸိၼ်ႇ ပျၢတ်ႈ ပျၢတ်ႈ သံယေႃးၸိၼ်ႇ ပျၢတ်ႈၼႆႉ ပျၢတ်ႈမိူဝ်ႈလႂ် ပေႃးၼႆ မိူဝ်ႈဢၼ်ႁၼ်ပဵၼ်လူႉ ပျၢတ်ႈမိူဝ်ႈလႂ်။ ပေႃးဢမ်ႇတူၺ်းႁၼ်ပဵၼ်လူႉ ပေႃးၼႆ ၸင်ႇတေပျၢတ်ႈ ပျၢတ်ႈ ၼေႃႈ။ မၼ်းၵႂႃႇမိူဝ်းတူၺ်းႁၼ်ပဵၼ်လူႉ တုၵ်ႉၶသၸ်ႉၸႃႇ တူၺ်းႁၼ်ပဵၼ်လူႉ တုၵ်ႉၶသၸ်ႉၸႃႇ ပေႃးၼႆ သံယေႃးၸိၼ်ႇၼႆႉ မိူဝ်ႈႁၼ်ပဵၼ်လူႉယူႇၼၼ်ႉ မၼ်းမီးၼႆႉ သံယေႃးၸိၼ်ႇ ပျၢတ်ႈႁႃႉ။ ၸင်ႇမႃး တၼ်ႇႁႃႇမႃး ဢုပႃႇတၢၼ်ႇမႃး ၵၢမ်ႇမႃး ပေႃးဢမ်ႇမႃး ပေႃးၼႆ သမုတယသံယေႃး သမုတယသၸ်ႉၸႃႇလူင်ၼၼ်ႉ ပႄႇလႆႈ ပႄႇလႆႈ။ သမုတယသၸ်ႉၸႃႇ သမုတယသံယေႃးၸိၼ်ႇ ဝႃႈၼႆႁိုဝ်။ သမုတယသံယေႃးၸိၼ်ႇၼႆႉ ဢၼ်တွႆႇတႃႇမိူဝ်ႈၸိူၵ်ႈႁၵ်ႉႁႅင်းပႅင်းယႂ်ႇ ဝႃႈၼႆ ၸင်ႇပႃးမႃးၵႃႈၼႆႉ။ ၵႃႈတီႈၼႂ်းၺၢၼ်ႇ ဢၼ်ႁၼ်ပဵၼ်လူႉၼႆႉ ၸင်ႇပႃးမႃး။ ၵႃႈတီႈၼႂ်းၺၢၼ်ႇ ယထႃႇၽူႇတၺၢၼ်ႇ ၵေႃႈမိူဝ်းႁၼ်ဢၼ်ပဵၼ်ဢၼ်လူႉ မၼ်ႈမႅၼ်ႈဢဝ်ၼႆ ယထႃႇၽူႇတ မၼ်ႈ ပႃးလႄႈ တၢင်းပဵၼ်လူႉၼၼ်ႉ ၵေႃႈမိူဝ်းၶူပ်းၵၼ်ယူႇလႄႈသင်၊ တၢင်းမၵ်ႉၵင်ႇႁႃႈပႃးလႄႈ တၢင်းတုၵ်ႉၶတၸ်ႉၸႃႇ ၵေႃႈမိူဝ်းၶူပ်းႁၼ်ၵၼ်ယူႇၼၼ်ႉလႄႈသင်၊ ၶူပ်းၺၢၼ်ႇၵၼ်ယူႇၼၼ်ႉလႄႈသင် ၵေႃႈ တၢင်ႇယေႃးၸိၼ်ႇတေမႃးႁႃႉ။ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇ တၢႆႁႃႉ တၢႆႁႃႉ။ ပေႃးၼႆ ၵႃႈတီႈၼၼ်ႈ တၢင်ႇယေႃးၸိၼ်ႇ ပျၢတ်ႈပျၢတ်ႈ၊ တၢင်ႇယေႃးၸိၼ်ႇ ၶၢတ်ႇၶၢတ်ႇ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈဢၼ်ႁဝ်းဝႃႈ လုၵ်ႉဢဝ် လေႃးၵီႇမဵတ်ႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇယႃႇမ သမ်ႇမႃႇတိတ်ႉထိ သမ်ႇမႃႇသမႃႇထိ မၵ်ႉၵင်ႇႁႃႈပႃး ႁဵတ်းသေလႄႈ ၵေႃႈမိူဝ်းႁၼ် ပဵၼ်လူႉ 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 ၸူႉတိၵ်းတိၵ်း မၢတ်ႈတိၵ်းတိၵ်း ၸူႉတိၵ်းတိၵ်း မၢတ်ႈတိၵ်းတိၵ်း မိူဝ်ႈလႂ် မိူဝ်ႈဢၼ်ၸပ်းမႅၼ်ႈ ၺၢၼ်ႇၸပ်းမႅၼ်ႈ ၼိူဝ်ပဵၼ်လူႉယူႇ ၸိူဝ်းၼၼ်ႉ ပေႃးၼႆ လေႃးၵုတ်ႉတရႃႇမဵတ်ႉ သိုပ်ႇမႃး ပေႃးၼႆ သေႃးတႃႇပၼ်ႇ တီႈလႂ် တီႈလႂ် တီႈမႃးယဝ်ႉ။ ဢေႃႈ သေႃးတႃႇပၼ်ႇ တီႈမႃးယဝ်ႉ ပေႃးၼႆ ၶိုၼ်းမႄးဝၢၼ်ႇ ဝူၼ်ႉတူၺ်းလႄႈၶႃႈ။ တီႈလႂ်ၽြႃး တၢင်ႇယေႃးၸိၼ်ႇ ဢၼ်ၼၼ်ႉ ဝူၼ်ႉတူၺ်းလႄႈ။ ပေႃးယူႇယူႇလၢႆလၢႆ လွၵ်းလွၵ်း ႁဵတ်းၼႆ ၽြႃးတၢင်ႇယေႃးၸိၼ်ႇ ၸင်ႇတေၸၢင်ႈၽြႃးလႄႈ။ ပေႃးဢဝ်ဝိပသ်သၼႃႇ သမ်ႇမႃႇတိတ်ႉထိ မၵ်ႉၵသမ်ႇမႃႇတိတ်ႉထိ လူင်ၼႆႉ ၶဝ်ႈမႃးတူၺ်းၼိူဝ် ၶၼ်ႇထႃႇပဵၼ်လူႉ ႁႂ်ႈပေႃးႁၼ်ပဵၼ်လူႉၼၼ်ႉ ပေႃးၼႆ တၢင်ႇယေႃးၸိၼ်ႇ တေပဵၼ်မိူဝ်ႈလႂ်။ မီးဝႃႈ မိူဝ်ႈပဵၼ် မီး မိူဝ်ႈၵိၼ်ၵေႃႈ မၼ်းပဵၼ်၊ မိူဝ်ႈၼွၼ်းၵေႃႈ မၼ်းပဵၼ်၊ မိူဝ်ႈၵႂႃႇၵေႃႈ မၼ်းပဵၼ်၊ ပေႃးၺၢၼ်ႇၼႆႉၶဝ်ႈ ပေႃးဝိပသ်သၼႃႇၺၢၼ်ႇၵေႃႈ မိူဝ်ႈႁၼ်ပဵၼ်လူႉမိူဝ်ႈလႂ်ၵေႃႈ တၢင်ႇယေႃးၸိၼ်ႇပဵၼ်မိူဝ်ႈၼၼ်ႉၼႆႉ တၢင်ႇၸႅင်ႈႁႃႉ။ မိူဝ်ႈဢၼ်တၢင်ႇယေႃးၸိၼ်ႇပဵၼ်ၼၼ်ႉ ပေႃးၼႆ လေႃးၵုတ်ႉတရႃႇ သိုပ်ႇၵႂႃႇ ပေႃးၼႆ သေႃးတႃႇပၼ်ႇပဵၼ် ၸင်ႇဝႃႈ တီႈလဵဝ်ၼႆႉ ယူႇဝႆႉၼႂ်းသုလသေႃးတႃႇပၼ်ႇ ယူႇဝႆႉၼႂ်းသုလသေႃးတႃႇပၼ်ႇၼႆႉ ဢဝ်ဝိပသ်သၼႃႇ သမ်ႇမႃႇတိတ်ႉထိ မၵ်ႉၵသမ်ႇမႃႇတိတ်ႉထိ လူင်သေၼႆႉ တူၺ်းၼိူဝ်ၶၼ်ႇထႃႇပဵၼ်လူႉ။ ပေႃးႁၼ်ၶၼ်ႇထႃႇပဵၼ်ယူႇ လူႉယူႇ ပဵၼ်ယူႇ လူႉယူႇ ပေႃးၼႆ တၢင်ႇယေႃးၸိၼ်ႇမႃး ပွင်ႇၸႂ်ဢႃႈ ပွင်ႇၸႂ်ဢႃႈ ပေႃးၼႆ ယၢမ်းမိူဝ်ႈၼင်ႇၼၼ်ၼႃႇ တၢင်ႇယေႃးၸိၼ်ႇပဵၼ်ႁႃႉ။ သုတိၶၼ်ႇထႃႇလူင်ႁဝ်း တေႃႇတၢင်းပဵၼ် ပေႃးၼႆ ဢၼ်ၵိုတ်းၵႃႈႁိုဝ်ၼၼ်ႉ ပဵၼ်ႁႃႉ ပဵၼ်ႁႃႉ။ ႁႃႉ ၸင်ႇၵုၵ်ႉၸႂ်လႆႈႁိုဝ်။ ၵွပ်ႈမိူဝ်ႈဢၼ်ပဵၼ်လူႉ ပဵၼ်လူႉ မိူဝ်ႈၼၼ်ႉ ပေႃးၼႆ လေႃးၵုတ်ႉတရႃႇမဵတ်ႉ သိုပ်ႇမႃး ပေႃးၼႆ သေႃးတႃႇပၼ်ႇ တီႈႁႃႉ တီႈ ၸင်ႇလႆႈပဵၼ်လုၵ်ႈပဵၼ်မေး ႁႃႉ ၸင်ႇလႆႈပဵၼ်လုၵ်ႈပဵၼ်မေးႁိုဝ်၊ ၸင်ႇလႆႈၸုၼ်ႉဢုၵ်ႉၸႃႇပိတ်ႉၸေးႁိုဝ်၊ လႆႈၸုၼ်ႉသင် ယဝ်ႉႁႃႉ လႆႈၸုၼ်ႉသင် မိူၼ်ၼင်ႇ ၵုမႃႇရပဵၼ်ၸႃးၶဝ် ၶုၼ်ႁေႃၶမ်း သုတ်ႉထေႃးတၼႃႇၶဝ်သေၼႆႉ ယူႇၼႂ်းႁၢင်ႈၼႂ်းႁေႃ ယူႇလူၺ်ႈၸိူင်ႉလူၺ်ႈၼၢင်းႁေလႄႈ ပဵၼ်ဢီႈသင် ပဵၼ်ရႁၼ်းတႃႇၵႂၢမ်းၸႂ်ႁိုဝ် ၸွင်ႇၶဝ်ပၢႆႈဢွၵ်ႇႁႃႉ။ ယူႇၼႂ်းႁၢင်ႈႁေႃ ၸဵတ်းၽုင်ၸဵတ်းၸၼ်ႉႁေလႄႈ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ပဵၼ်လႆႈႁႃႉ။ ၸင်ႇဝႃႈ ၼႂ်းယေႃးၵီႇၶဝ်တႄႉ မႅၼ်ႈၸႂ်ယဝ်ႉၼႃႇ မႅၼ်ႈၼႃႇ မႅၼ်ႈၼႃႇ ၼႂ်းယေႃးၵီႇၶဝ် လႆႈၸုၼ်ႉၼင်ႇၼႆ ၸင်ႇလႆႈၸုၼ်ႉၼႃႇ။ ပေႃးမီးၺၢၼ်ႇ ပေႃးမီးၺၢၼ်ႇ လႆႈၸုၼ်ႉသင် ယႃႇပေမႆႈၸႂ်။ ဢူဝ်ႈ သမ်ႉဝႃႈ ဢူဝ်ႈ မၼ်းၸဝ်ႈ ၸဝ်ႈႁဝ်းၸုၼ်ႉႁူဝ်ၸိင်ႇၸိင်ႇ ႁႃႉ ၼႆႉ ဢဝ်ဢီႈသင်ၸုၼ်ႉ ပေႃးၼႆ ႁႃႉ သမ်ႉၸဵၼ်ႇၸႃႇတူၺ်းၼႃႇ ဢၼ်မုၼ်ၸဝ်ႈဝႃႈမိူဝ်ႈၵႆႈ ဢၼ်တြႃးဝႃႈမိူဝ်ႈၵႆႈၼေႃႈ။ တၢင်ႇယေႃးၸိၼ်ႇၼႆႉ မၼ်းၶိုၼ်းၽွတ်ႈဢၼ်လႂ်ႁႅင်းသေပိူၼ်ႈ တီႈဢၼ်ႁႅင်းသေပိူၼ်ႈၼၼ်ႉ ႁဝ်းဢမ်ႇလူဝ်ႇတႅပ်းဢႃႈ။ ဢၼ်ၸိူဝ်းၼၼ်ႉ ပၢႆမၼ်းၸိူဝ်းၼၼ်ႉ ဢမ်ႇမီးဢယေးႁႃႉ၊ မီးဢယေးသင် ၸိူဝ်းၼၼ်ႉၼေႃႈ၊ ဢမ်ႇမီးဢယေးသင်။ သၽေႃးမၼ်းၼႆႉ ႁဝ်းပၢႆႈယၢၼ်သူၼႆႉ ႁိုဝ်လႃႇ၊ ပၢႆႈယၢၼ်သူ ငိုၼ်းၶမ်း ဢုၵ်ႉၸႃႇပိတ်ႉၸေးလူင်ၼႆႉ ၵႃႈမီးၵႃႈႁဝ်း တေမျၢတ်ႈၵႂႃႇ လၢၵ်ႈၵႂႃႇ ၸၼ်ၵႂႃႇ ၸင်ႇတေလႆႈႁႃႉ။ ႁိုဝ်ႁိုဝ်ၵေႃႈ ပေႃးယၢၼ်သူမႃး ပေႃးၼႆ ဢွၼ်တၢင်းသုတ်းတႄႉ လူဝ်ႇႁႂ်ႈတူဝ်ၸဝ်ႈၵဝ်ႇ ၵူၼ်းဢွၼ်တၢင်း ၼႆႉမၢႆၼိုင်ႈမၼ်းၼေႃႈ။ ပေႃးၵႂႃႇၵႆၵႆဢဝ် ပေႃးၼႆ ဢူဝ်ႈ လုၵ်ႈၵဝ်ၸိူဝ်းၼၼ်ႉၼေႃႈ မေးၵဝ်ၸိူဝ်းၼၼ်ႉၼေႃႈ ႁိူၼ်းယေးၵဝ်ၸိူဝ်းၼၼ်ႉၼေႃႈ ၸင်ႇတေဝႃႈၼႆၵူၺ်းႁိုဝ်။ ဢၼ်လွတ်ႈဢွၼ်တၢင်းၼႆႉ ပဵၼ်ၽႂ်၊ ပဵၼ်တူဝ်ၸဝ်ႈၵဝ်ႇၵူၺ်း ဢွၵ်ႇဢွၼ်တၢင်းၵူၺ်းၼႃႇ ၼေႃႈ။ ပိူၼ်ႈၼၼ်ႉ တေဢဝ်ၵႃႇမသၵႃႇၵႃႇ ႁႃႉ ၵႃႇမသၵႃႇ ပေႃးလွတ်ႈၵေႃႈလွတ်ႈ လွတ်ႈၵေႃႈၸၢင်ႈ လုၵ်ႈလိၵ်ႈမေး ဢၼ်ၶိုၼ်ႈၵႂႃႇတၢင်းႁိူၼ်းတၢင်းယေးၸိူဝ်းၼၼ်ႉ ပေႃးတူဝ်ၸဝ်ႈၵဝ်ႇလွတ်ႈယဝ်ႉ ယဝ်ႉ မၼ်းပဵၼ်ၸိူင်ႉၼၼ်ၵူၺ်းၼႃႇ။ ၸင်ႇဝႃႈ တၢင်ႇယေႃးၸိၼ်ႇၼႆႉ ဢၼ်တွႆႇတႃႇၼိူဝ်ပိူၼ်ႈႁႅင်းႁႃႉ၊ ဢၼ်တွႆႇတႃႇၼိူဝ်ၶၼ်ႇထႃႇၸဝ်ႈၵဝ်ႇႁႅင်းႁႃႉ ဝႃႈ ပွင်ႇႁႃႉ ပွင်ႇႁႃႉ။ ပေႃးဝႃႈၼႆ လုၵ်ႈၵဝ်ၼႆႉ လီႁၵ်ႉၼႆႉ၊ လၢင်းၵဝ်ၼႆႉ လီႁၵ်ႉၼႆႉ၊ ဢုၵ်ႉၸႃႇပိတ်ႉၸေးၵဝ်ၼႆႉ ႁၵ်ႉၼႆႉ ပေႃးသူပ်းဝႃႈၼႆႉ ပေႃးမႃးတူၺ်းတီႈတႄႉတႄႉတႄႉ ပေႃးၼႆတႄႉ ဝႃႈၼႆ ပေႃးၾႆးမႆႈမႃး ဝႃႈၼႆ ၽႂ်ပၢႆႈဢွၼ်တၢင်း၊ ၸဝ်ႈၵဝ်ႇပၢႆႈဢွၼ်တၢင်းယဝ်ႉ။ ဢၼ်ပိူၼ်ႈၼၼ်ႉ ဝႆႉပႃႈလင် ဝႆႉႁႃႉ ဝႆႉႁႃႉ။ ႁႂ်ႈၸဝ်ႈၵဝ်ႇလွတ်ႈၼႆႉ ပဵၼ်ဢထိၵမၢႆၼိုင်ႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တၢင်ႇယေႃးၸိၼ်ႇ ဢၼ်ဝႃႈၼၼ်ႉ ပေႃးမႃးဢဝ်မၢၵ်ႇတႃၼိူဝ်ႉ မၢၵ်ႇတႃၼင် ၺႃးလႄႈသင် မီးတၢင်းၵႃႈၼႆႉၼိုင်ႈလႄႈ ၵေႃႉဢၼ်ၽႅၼ်လႆႈတၢင်ႇယေႃးၸိၼ်ႇ တီႈမီးပဵင်းလႅင် မီးလၢႆၵေႃႉ မီးဢေႃႈၵေႃႈ ၼေႃႈ။ ပေႃးထႅင်ႈ 2 ဝၼ်းမႃး ပေႃးၶိုၼ်းမိူဝ်း ပေႃးထႅင်ႈ 2 ဝၼ်းမႃးဢႃႈ ၶိုၼ်းမိူဝ်းဢႃႈ ၶိုၼ်းမိူဝ်းၸူးဢႃႈ။ ပေႃးတေဝႃႈ ၵူၺ်းတၢင်ႇယေႃးၸိၼ်ႇဢၼ်ၼႆႉ ပေႃးၼႆ ဢၶိင်ႇယၢမ်းၽွင်း တီႈလႆႈႁဵတ်းၼႆလႄႈ ပျၢတ်ႈပေႃးၼႆ ဢၶိင်ႇယၢမ်းၽွင်းႁဝ်းလႆႈတြႃးၼႆႉ တီႈလႆႈမိူဝ်ႈလႂ်။ ဢၶိင်ႇယၢမ်းၽွင်း ဢၼ်ႁဝ်းတေလႆႈၽႅဝ်ၼိပ်ႉပၢၼ်ႇၼႆႉ ၸင်ႇမီး မီး။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈ ၼိပ်ႉပၢၼ်ႇၼႆႉ တေလႆႈၽႅဝ်တၢင်ႇယေႃးၸိၼ်ႇဝႃႈၼႆ။ ပေႃးဢမ်ႇၽႅဝ်တၢင်ႇယေႃးၸိၼ်ႇ ၽႅဝ်ၼႆ မႃႇၼ မႃႇၼ မၢၼ်ႇတႄႉမၢၼ်ႇယဝ်ႉ။ ၵူၺ်းၵႃႈ တေႁႂ်ႈၽႅဝ်လႃႇၼႆ တူၺ်းၵၼ်ၼႆ ၵမ်းၼႆႉ လၢႆၽႅဝ်မၼ်းၼေႃႈ။ ဢီႈသင်ၼႃႇၼႆႉ ၶုၼ်ႁေႃၶမ်းပႃးၼိုင်ႈဝႃႈ ၼင်ႇၼိူဝ်ယႃႇၸပလၢင်ႇၼႆႉ မုင်ႈတူၺ်းၵႂႃႇၼႂ်းလုၵ်ႈၼႂ်းၶၢၼ်း ၵေႃႈမိူဝ်းႁၼ်ၼၢင်းမၼ်းၵေႃႉၼိုင်ႈ ဢၢပ်ႇၼမ်ႉႁႂ်ႈၶိုၼ်ႈမႃး။ ပေႃးဢၢပ်ႇၼမ်ႉႁႂ်ႈၶိုၼ်ႈမႃးယဝ်ႉ ပေႃးၼႆ မႃးဢဝ်တုင်ႇသၼပ်ႉၶႃးလူင် တုင်ႇၼၵ်ႉသႃႇလူင် သူၺ်ႇ ၼႃႈတီႈလုမ်ႈတီႈတၢင်း။ ပေႃးဝႃႈမႃးသူၺ်ႇသၼပ်ႉၶႃးမၼ်းၼၼ်ႉ မိုဝ်းမၼ်းၶွၼ်ၼိုင်ႈၼၼ်ႉ မီးဝႆႉ ဝႅၼ်သွင်သၢမ်ၵႂၢင်ႈႁႂ်ႈလႆႈ သုပ်းဝႆႉ။ ဢတႃႇၶွၼ်ၼိုင်ႈၼၼ်ႉ သမ်ႉမီးၵႂၢင်ႈလဵဝ်ႁႂ်ႈလႆႈ သုပ်းဝႆႉ။ ၸင်ႇမႃးသူၺ်ႇၼၵ်ႉသႃႇ။ ပေႃးမႃးသူၺ်ႇၼၵ်ႉသႃႇမႃး ပေႃးၼႆ ၶွၼ်ဢၼ်မီးဝႅၼ်သွင်သၢမ်ၼၼ်ႉ သွင်သၢမ်ၶွၼ်ၼၼ်ႉ သွင်သၢမ်ၵႂၢင်ႈၼၼ်ႉ ဝႅၼ်ဢၼ်ၼိုင်ႈလႄႈဢၼ်ၼိုင်ႈၵေႃႈ မိူဝ်းသွင်ႇၵၼ် သဵင်မွၵ်ႈ ၶၢင်ႈၶၢင်ႈၶိင်ႈၶိင်ႈ ၶၢင်ႈၶၢင်ႈၶိင်ႈၶိင်ႈဝႆႉ။ ၶွၼ်ဢၼ်မီးၵႂၢင်ႈလဵဝ်ၼၼ်ႉ ၸင်ႇတုမ်ႉပိူၼ်ႈႁိုဝ်။ ပေႃးမၼ်းတုမ်ႉပိူၼ်ႈ ပေႃးၼႆၵေႃႈ ၸင်ႇသဵင်ဢွၵ်ႇႁိုဝ် ဢွၵ်ႇသဵင်ဢႃႈ။ ဢၼ်မီးသွင်ၵႂၢင်ႈသၢမ်ၵႂၢင်ႈလူင်ၸိူဝ်းၼၼ်ႉ ၵဝ်လေႃႇမႃး မႂ်းလေႃႇၵေႃႈ ၵဝ်ပေႃးၼႆ ဢွၵ်ႇသဵင်မႃး ဢွၵ်ႇမႃးယဝ်ႉ။ ဢၼ်မီးၵႂၢင်ႈလဵဝ်ပေႃးၼၼ်ႉ မၼ်းၸင်ႇတုမ်ႉၽႂ်ပေႃးၼႆ ၸင်ႇတေဢွၵ်ႇသဵင် မွၵ်ႇ ပေႃးမွၵ်ႇပေႃးၼႆ ၶုၼ်ႁေႃၶမ်းၼႆႉတူၺ်း ဢေႃႈ ၼႂ်းလေႃးၵႃႉလူင်ၸိူဝ်းၼႆႉ ပေႃးမီးသွင်ဢၼ်ၵေႃႈ တုမ်ႉၵၼ်ယဝ်ႉ။ ဢီႈသင်ၵေႃႈ တုမ်ႉၵၼ်ၼႃႇ။ ပေႃးမီးဢၼ်လဵဝ် ပေႃးၼႆ ၸင်ႇတေတုမ်ႉၵၼ်လႆႈႁိုဝ်။ တုမ်ႉၵၼ်လႆႈ။ ၼင်ႇၼိူဝ်ယႃႇၸပလၢင်ႇ ၶုၼ်ႁေႃၶမ်းႁႂ်ႈလႆႈတူၺ်း ႁႂ်ႈလႆႈဢဝ်ပဵၼ်တၢင်ႇဝေႇၵ။ တူၺ်းႁႂ်ႈလႆႈဢဝ်ပဵၼ်တၢင်ႇဝေႇၵတြႃး ပေႃးၼႆ ၵမ်းဢွၼ်ႇၼိုင်ႈၵူၺ်းၼႆ တူၺ်း တူၺ်းဢေႃႈ ပေႃးၼႆ ၵမ်းဢွၼ်ႇၼိုင်ႈၵူၺ်း ပေႃးၼႆ ဢဝ်ပဵၼ်တၢင်ႇဝေႇၵ ဢဝ်ပဵၼ်ၺၢၼ်ႇတြႃးႁႂ်ႈလႆႈ။ ဢေႃႈ ၼႂ်းလေႃးၵႃႉလူင်ၸိူဝ်းၼႆႉ ပေႃးမီးသွင်ဢၼ်ၵေႃႈ တုမ်ႉတိူဝ်ႉၵၼ်ဢွၵ်ႇမႃးယဝ်ႉ လွင်ႈလီလွင်ႈၸၢတ်ႈဢွၵ်ႇမႃး လေႃးၽ တေႃးသ မေႃးႁ ၸႂ်လမ်ၶႂ်ႈၸႃႉတေႃႇၵၼ် ပဵၼ်မႃး။ တၵႃႇႁဝ်းၶဝ် ယူႇၸွမ်းၵၼ် ႁၵ်ႉၵၼ်ၼႆလႄႈ ယူႇလူၺ်ႈၵၼ် ၽိတ်းၵၼ်ႁဵတ်းပွၵ်ႈႁႃႉ။ ၼၼ်ႉၵေႃႈ မိူၼ်ဝႅၼ်သွင်ၵူႈသၢမ်ၵူႈၼၼ်ႉ လေႃႇၵၼ်ၼႃႇ။ လေႃႇႁႃႉ လေႃႇႁႃႉ ဢၼ်ၼၼ်ႉ ယေႃးၵီႇၶဝ် ၵႆႉလေႃႇႁႃႉ။ သမ်ႉဝႃႈႁၵ်ႉၵၼ် သမ်ႉလေႃႇၵၼ်ၼေႃႈ။ ၶုၼ်ႁေႃၶမ်းၼႆႉ တူၺ်းၸိူင်ႉၼႆဢႃႈ။ သင်ၵဝ်ယူႇႁင်းၵဝ်ၵေႃႉလဵဝ် ပေႃးၼႆၸိုင် ဢၼ်လေႃႇၵဝ်ၵေႃႈမီး ပေႃးၼႆ ၵႃႈၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၶုၼ်ႁေႃၶမ်းၼႆႉ တူၺ်း ဢဝ်ပဵၼ်ၼွင်ႇတႃႉတြႃး ဢဝ်ပဵၼ်တၢင်ႇဝေႇၵတြႃးသေ ၵႂႃႇဢဝ်ၺၢၼ်ႇတြႃးမႃးၶဝ်ႈ ၼေႃႈ။ ပေႃးၺၢၼ်ႇတြႃးမႃးၶဝ်ႈယဝ်ႉ ပေႃးၼႆ ဢူဝ်ႈ ၼႂ်းလေႃးၵႃႉလူင်ၸိူဝ်းၼႆႉ လွင်ႈတုမ်ႉတိူဝ်ႉတင်းလူင် ၽၢတ်ႉသသၽေႃး ပဵၼ်ၼႃႇ ပဵၼ်ၼႃႇ။ ပေႃးတုမ်ႉတိူဝ်ႉမႃးၵေႃႈ မီးသဵင်ဢွၵ်ႇမႃးယဝ်ႉ ပဵၼ်ၼႃႇ။ ပေႃးမီးဢၼ်တုမ်ႉတိူဝ်ႉမၼ်း ပေႃးၼႆၵေႃႈ သဵင်ၼၼ်ႉ ၸင်ႇတေဢွၵ်ႇမႃး ဢွၵ်ႇမႃး။ ဢေႃႈ ပေႃးပဵၼ်ၽၢတ်ႉသ ပေႃးၼႆ ဝေႇတၼႃႇပဵၼ် ဝေႇတၼႃႇပေႃႇ ပေႃးမီးၽၢတ်ႉသ ပေႃးၼႆၵေႃႈ ဝေႇတၼႃႇပေႃႇ ပေႃးၼႆ ၺၢၼ်ႇဢွၵ်ႇမႃး။ သမ်ႉၶိုၼ်းမႅတ်ႈ ဢဝ်ၺၢၼ်ႇတူၺ်းၼိူဝ်ဝေႇတၼႃႇၼႆႉ ပေႃးၼႆ ဝေႇတၼႃႇၼႆႉ သဵင်ဢွၼ်ႇ ယိင်ႈၵမ်းယိင်ႈၵမ်း ပဵၼ်မႃးႁႂ်ႈလူႉၵႂႃႇ ပဵၼ်မႃးႁႂ်ႈလူႉၵႂႃႇ ပေႃးၼႆ ႁၼ်ဝႅၼ်လေႃႇၵၼ်ႁႃႉ ႁၼ်သဵင်ပဵၼ်လူႉႁႃႉ ပေႃးၼႆ ႁၼ်သဵင်ပဵၼ်လူႉ ၵႂႃႇမိူဝ်းႁၼ်ပဵၼ်လူႉဝႆႉ ဝေႇတၼႃႇမၼ်း ၸင်ႇႁၼ် ၵႂႃႇမိူဝ်းႁၼ်ပဵၼ်လူႉၼႆ ဝေႇတၼႃႇပဵၼ်လူႉ ၵႂႃႇမိူဝ်းႁၼ်ပဵၼ်လူႉ ပဵၼ်လူႉ ပဵၼ်လူႉ ပေႃးၼႆ ၸူဝ်ႈၼင်ႈႁႂ်ႈတူၺ်းၵမ်းၼိုင်ႈၵူၺ်းၼႆ လုၵ်ႉဢဝ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ တေႃႇပေႃးထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇႁေလႄႈ ပဵၼ်ရႁၼ်းတႃႇလႄႈ လုၵ်ႉဢဝ်ၼိူဝ်ပလၢင်ႇႁေလႄႈ သၢၼ်ၶိုၼ်ႈ ပဵၼ်ရႁၼ်းတႃႇၵႂႃႇ ပဵၼ်ၶယႃႇပႅတ်ႇပႃး ပျေႉၸုင်ႇတဵမ်ထူၼ်ႈႁေလႄႈ သၢၼ်ၶိုၼ်ႈလႆႈၵႂႃႇၼႆ။ ၼႆႉ ဢမ်ႇယူႇၼႂ်းႁၢင်ႈၼႂ်းႁေႃဢႃႈ၊ ဢမ်ႇယူႇလူၺ်ႈငိုၼ်းလူၺ်ႈၶမ်းဢႃႈ၊ ဢမ်ႇယူႇလူၺ်ႈဢုၵ်ႉၸႃႇပိတ်ႉၸေးဢႃႈ၊ ဢမ်ႇယူႇလူၺ်ႈလုၵ်ႈလူၺ်ႈမေးဢႃႈ၊ တြႃး ပေႃးၼႆ ၵၢၼ်တြႃးၼၼ်ႉ ပႄႇႁႃႉ ပႄႇႁႃႉ။ ဢဝ်ၺၢၼ်ႇတြႃးၵႂႃႇ ပေႃးၼႆ ၺၢၼ်ႇတြႃးၼၼ်ႉ ပႄႇႁႃႉ ပႄႇႁႃႉ။ ပႄႇၸႃႉၼႆၼႆႉ ၽႂ်ဢမ်ႇၸၢင်ႈၸွႆႈတြႃးႁဝ်းလူးၼႆ။ ၽႂ်ဢမ်ႇၸၢင်ႈမႃးၸွႆႈတြႃးႁဝ်း ဢဝ်ၺၢၼ်ႇတြႃးလူင်ၼႆႉ ပႄႇ ပေႃးၼႆ ၵႂႃႇမိူဝ်းႁၼ်ပဵၼ်လူႉ ပေႃးၼႆ မၼ်းၸၢင်ႈႁဵတ်းမီးလႃႇ တၢင်ႇယေႃးၸိၼ်ႇၼိူဝ် မၼ်းသုတ်းတီႈဝႃႈ ပဵၼ်လူႉတုၵ်ႉၶသၸ်ႉၸႃႇၼႆ။ တူဝ်တူႇ တူဝ်ၼဝ်ႈ တူဝ်တၢႆလူင်ၼၼ်ႉ မဵၼ်တူႇယူႇသိုင်ႈသိုင်ႈ ၵႂ်ႇၽေႃးၽေႃး ပဵၼ်လိူတ်ႈပဵၼ်ၼွင်ယွႆႉ ၸိုၵ်းၸိုၵ်းၼၼ်ႉ ၸွင်ႇႁဝ်းတေၵႂႃႇမီးတၢင်ႇယေႃးၸိၼ်ႇတီႈမၼ်းၼႆ။ မိူၼ်ၼင်ႇၼၼ်ၼၼ်ႉၵေႃႈ တီႈၼႆႈၼႆႉ ဢၼ်ႁႂ်ႈလႆႈႁူႉတႄႉတႄႉမၼ်းၼႆႉ လူဝ်ႇလႆႈႁၼ်တီႈဢၼ်ဢမ်ႇမီးၼၼ်ႉ ပဵၼ်လူႉ ၶျုပ်ႉၼႆၼႃႇ။ တုၵ်ႉၶသၸ်ႉၸႃႇ ပဵၼ်လူႉ၊ တုၵ်ႉၶသၸ်ႉၸႃႇ ပဵၼ်ႁႄလူႉႁႄ ဢမ်ႇမီးယဝ်ႉ။ ပေႃးတီႈဢၼ်ဢမ်ႇမီးၼၼ်ႉ မိူၼ်ၼင်ႇဝႃႈ မိူဝ်ႈဝႃးၼၼ်ႉၼႃႇ ၶႂ်ႈပဵၼ်ၾႆးဢီႈသင်ပဵၼ်၊ ၾႆးယိူဝ်ႈယႃၵေႃႈလီ၊ ၾႆးၶီႈဝူဝ်းၵေႃႈလီ၊ ၾႆးမႆႉၾႆးတွၵ်ႇၵေႃႈလီ၊ ပေႃးမၼ်းမႆႈယဝ်ႉ ပေႃးၼႆ ၾႆးမၼ်းၵေႃႈမွတ်ႇယဝ်ႉ ပေႃးၼႆ ယိူဝ်ႈၸင်ႇၵိုတ်းႁိုဝ် ၵိုတ်းဢႃႈ ၵိုတ်းဢႃႈ ပေႃးၼႆ မိူၼ်ၼင်ႇႁဝ်းဝႃႈ ပေႃးၼႆ ၶူဝ်းၶွင်ပဵၼ်သီႇဢဝ် ၾႆးမႆႈၵႂႃႇယဝ်ႉ။ ၾႆးပေႃးမႆႈယဝ်ႉ ၶူဝ်းၶွင်ႁဝ်းၼၼ်ႉၵေႃႈ မီးယဝ်ႉပဵၼ်ၽဝ်ႇယဝ်ႉ။ ၾႆးၵေႃႈမွတ်ႇယဝ်ႉ ပေႃးၼႆ သီႇလၢႆၶူဝ်းၶွင်ႁဝ်း ပေႃးၼႆ တေၵႂႃႇဢဝ်ဢီႈသင်မၼ်း ၸၢင်ႈဢဝ်ဢီႈသင်လူး။ တၢင်ႇယေႃးၸိၼ်ႇ ဢၼ်တေၵႂႃႇမိူဝ်းၶဵၼ်းၽွတ်ႈၼိူဝ် ၶူဝ်းၶွင်ႁဝ်းၼၼ်ႉၵေႃႈ သုတ်းတီႈမၼ်းပေႃးမီးယဝ်ႉ ပေႃးၼႆ ၵႂႃႇမိူဝ်းၶဵၼ်းၽွတ်ႈၵေႃႈ ယွင်ႈႁႃႉ ယွင်ႈႁႃႉ။ မိူၼ်ၼင်ႇၼၼ်ဝႆႉၼႃႇ။ ၼႆႉၵေႃႈ လၢႆးဢၼ်ၼိူဝ်ၶၼ်ႇထႃႇလူင်ၼႆႉ ပေႃးတေမႃးတူၺ်းၶၼ်ႇထႃႇလႄႈ ၼႆႉပဵၼ်ရုပ်ႈ ၼႆႉပဵၼ်ၼၢမ်း ၼႆႉပဵၼ်ၶၼ်ႇထႃႇ တင်းတိုၵ်ႉႁၼ်ဢေႃႈ တင်းတိုၵ်ႉႁၼ်ဢေႃႈၼႆ။ ရုပ်ႈတြႃး ပေႃးၼႆၵေႃႈ မႃးယိပ်းတူၺ်း ၵႅၼ်ႇၼိူဝ်ၵူၼ်းၼိူဝ်မႆႉ ၵတ်းဢိူဝ်ႈ မႃးၼႃႇ။ ဝေႇတၼႃႇၶၢမ်ႇၸႃႉၼႆ ၸဵပ်းလီဢိူဝ်ႈ ၸႃႉၼႆ ပေႃးဝႃႈ ၸိူဝ်းၼႆႉၼႆႉ တင်းတိုၵ်ႉႁၼ်ဢေႃႈၼႆ။ ၵမ်းၼႆႉၼႆႉ ဢဝ်ၺၢၼ်ႇတူၺ်း ဢဝ်ၺၢၼ်ႇၽွၵ်ႈၵႂႃႇၼိူဝ်ၶၼ်ႇထႃႇ ပူၼ်ႉၶၼ်ႇထႃႇၵႂႃႇ ပေႃးၼႆၵေႃႈ မိူဝ်းႁၼ်ၶၼ်ႇထႃႇပဵၼ်လူႉ မိူၼ်ၼင်ႇဝႃႈၼႃႇ ၸႂ်ႁူႉပေႃး ၸင်ႇမၼ်းမီးသေသေႁိုဝ်။ ၵူၺ်းၵႃႈ ဝေႇတၼႃႇပဵၼ် ဢုပဵၵ်ႉၶႃႇဝေႇတၼႃႇ၊ ၸႂ်တႃပေႃႇၼႆၵေႃႈ ဢုပဵၵ်ႉၶႃႇဝေႇတၼႃႇ၊ ၸႂ်လိၼ်ႉပေႃႇၼႆၵေႃႈ ဢုပဵၵ်ႉၶႃႇဝေႇတၼႃႇၼေႃႈ။ လႄႈၵေႃႈ ၼိူဝ်ဝေႇတၼႃႇတင်းသဵင်ႈၼႆႉ ၼိူဝ်တူဝ်ႁဝ်းၼႆႉၵေႃႈ သုၶတုၵ်ႉၶဝေႇတၼႃႇ ဢမ်ႇပေႃႇဢႃႈ။ တီႈၸႂ်ႁဝ်းၼႆႉၵေႃႈ သေႃးမၼတ်ႉတ တေႃးမၼတ်ႉတ ဢမ်ႇပေႃႇဢႃႈ။ ၶႂ်ႈပေႃႇဢၼ်လႂ်ပေႃႇၼႆ ဝေႇတၼႃႇသၽေႃးတြႃး ၼႆႉၵေႃႈ တူၺ်း ဝေႇတၼႃႇပဵၼ်ႁႄ လူႉႁႄ ၶျုၵ်ႈႁႄ မီးယဝ်ႉ ဝႃႈၼႆ။ ၵႂႃႇႁၼ်ဢၼ်ဢမ်ႇမီးၼၼ်ႉ ဝႃႈၼႆ ဝေႇတၼႃႇမႃးယဝ်ႉ။ ၵႂႃႇႁၼ်ဢၼ်ဢမ်ႇမီးၼႆႉ ဢမ်ႇမီးၼႆႉ ၵႂႃႇႁၼ်တီႈမၼ်းလၢႆလၢႆဢႃႈ၊ ၵႂႃႇႁၼ်တီႈမၼ်းလၢႆလၢႆ ႁွႆးမၼ်းလၢႆလၢႆၵေႃႈ မီးယဝ်ႉဢႃႈ။ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ၸင်ႇမီး။ မၼ်းပေႃးၶျုၵ်ႈယဝ်ႉ မီးယဝ်ႉၼႆ မီးယဝ်ႉ ပေႃးၼႆ ၸင်ႇတေၸၢင်ႈၵႂႃႇသႃႇယႃႇမၼ်း၊ ၸင်ႇတေၸၢင်ႈၵႂႃႇၶဵၼ်းၽွတ်ႈမၼ်း မီးယဝ်ႉ။ ၸင်ႇဝႃႈ တၢၼ်ႇတေသႃႇယႃႇ ၶဵၼ်းၽွတ်ႈ ဢၼ်ဝႃႈ တၼ်ႇႁႃႇ ဢုပႃႇတၢၼ်ႇၼၼ်ႉ ၸင်ႇတေမႃး။ တေမိူဝ်ႈတူၺ်းၶၼ်ႇထႃႇ ဝေႇတၼႃႇပဵၼ်လူႉၼၼ်ႉ ႁၼ်မၼ်းပဵၼ်လူႉၼၼ်ႉ ပေႃးၼႆ တၼ်ႇႁႃႇ ဢုပႃႇတၢၼ်ႇ ဝေႇတၼႃႇၼၼ်ႉ ပျႃႇတႃႉ ပျႃႇတႃႉ။ ဝေႇတၼႃႇပျႃႇတႃႉ ပေႃးၼႆ တၼ်ႇႁႃႇပျႃႇတႃႉ။ တၼ်ႇႁႃႇ ဢုပႃႇတၢၼ်ႇမႃး ပေႃးၼႆ သမုတယ သင်ႇယေႃးၸိၼ်ႇ ပျႃႇ ပျႃႇ။ မိူဝ်ႈယၢမ်းၽွင်းၸိူင်ႉၼၼ်ၼၼ်ႉၼႆႉ ယူႇၼႂ်းဝိပသ်သၼႃႇ သမ်ႇမႃႇတိတ်ႉထိ မၵ်ႉၵ သမ်ႇမႃႇတိတ်ႉထိ မၵ်ႉၵႁႃႈပႃး သေလႄႈ ၸူး ၼေႃႈ။ ပေႃးမၼ်းၵႂႃႇမိူဝ်းႁၼ်ယဝ်ႉၼႆ ယထႃႇၽူႇတ ၵႂႃႇမိူဝ်းႁၼ် ဢုတယပယ ၶၼ်ႇထႃႇ ရုပ်ႈၼၢမ်ႇပဵၼ်လူႉ။ မိူဝ်ႈၼႆႉ ၸႃႉဝႃႈ ရုပ်ႈၼၢမ်ႇၶၼ်ႇထႃႇပဵၼ်လူႉ။ သႃႇသႃႇမႃး ၵႂႃႇမိူဝ်းႁၼ်ပဵၼ်လူႉ။ သႃႇသႃႇ ပေႃးၺၢၼ်ႇၵႄႇမႃး ပေႃးၼႆ ၵႂႃႇမိူဝ်းႁၼ်ပဵၼ်ႁႄလူႉႁႄ ဢမ်ႇမီးယဝ်ႉ။ ဢမ်ႇမီးယဝ်ႉ ပေႃးၼႆ တေဢဝ်ဢၼ်လႂ် ၼေႃႈ တေမိူဝ်းႁၵ်ႉဢၼ်လႂ် တေမိူဝ်းသႃႇယႃႇဢၼ်လႂ် ၸၢင်ႈႁၵ်ႉ ၸၢင်ႈမိူဝ်းႁၵ်ႉမိူဝ်းမၼ်း ၸၢင်ႈၶဵၼ်းၽွတ်ႈမၼ်း ၸၢင်ႈသႃႇယႃႇမိူဝ်းၸိူၵ်ႈမၼ်းဢႃႈ ပေႃးၼႆ ၵႃႈၼၼ်ႉၼၼ်ႉ တၢင်ႇယေႃးၸိၼ်ႇၵႃႈ တၢင်ႇယေႃးၸိၼ်ႇပျႃႇတႃႉ ပျႃႇတႃႉ ပေႃးၼႆ တၢင်ႇယေႃးၸိၼ်ႇပျႃႇတႃႉ ပေႃးၼႆ ဢၼ်ၼၼ်ႉဝႃႈ မိူဝ်ႈၵႆႈၼႆႉ ဢေႃႈ ပေႃးတၢင်ႇယေႃးၸိၼ်ႇ ပႄႇလႄႈ တၢင်ႇယေႃးၸိၼ်ႇ ၸင်ႇတေၽႅဝ်ၼိပ်ႉပၢၼ်ႇ။ ပေႃးဢမ်ႇပႄႇလႄႈၵေႃႈ မၼ်းၽႅဝ်။ ၵူၺ်းၵႃႈ တီႈၼႆႈၼႆႉ ၺၢၼ်ႇၵေႃႈ မိူဝ်းပႄႇႁႃႉ ပႄႇႁႃႉ ပႄႇႁႃႉ ပေႃးၼႆ ၸင်ႇမီးတၢင်ႇယေႃးၸိၼ်ႇ။ ပေႃးမၼ်းမီးတၢင်ႇယေႃးၸိၼ်ႇ ပေႃးၼႆ ၼိပ်ႉပၢၼ်ႇပေႃႇလႆႈ ပေႃႇလႆႈ။ လေႃးၵုတ်ႉတရႃႇမၵ်ႉ သိုၵ်းလႆႈ သိုၵ်းလႆႈ။ မိူဝ်ႈႁဝ်းဢဝ်ဝိပသ်သၼႃႇမၵ်ႉၵၢင်ႇ ၶဝ်ႈၵႂႃႇႁႃႈပႃး တူၺ်းၵႂႃႇႁႃႈပႃးၼေႃႈ။ ဢၼ်တိုၵ်ႉတူၺ်းယူႇယဝ်ႉၼၼ်ႉ ဝိပသ်သၼႃႇမၵ်ႉၵၢင်ႇႁႃႈပႃး။ ၼႂ်းဝိပသ်သၼႃႇမၵ်ႉၵၢင်ႇႁႃႈပႃးၼႆႉၵေႃႈ မိူဝ်းႁၼ်ပဵၼ်လူႉ ၸုၵ်းဢမ်ႇမီးယဝ်ႉ။ မၵ်ႉၵိၼ် မၵ်ႉၵသၸ်ႉၸႃႇၼႆႉၵေႃႈ မိူဝ်းႁၼ်ဢၼ်ဢမ်ႇမီး။ ပေႃးဢမ်ႇမီးတူၺ်းၵမ်းလႂ်ၵေႃႈ မီးတူၺ်းၵမ်းလႂ်ၵေႃႈ ဢမ်ႇႁၼ်တူၺ်းဢီႈသင်ၵေႃႈ ဢမ်ႇႁၼ်ဢႃႈ ပေႃးၼႆ လေႃးၵုတ်ႉတရႃႇမၵ်ႉ ၸင်ႇတေၸၢင်ႈသိုၵ်း။ ၵွပ်ႈပိူဝ်ႈ ပေႃးဝႃႈ လေႃးၵုတ်ႉတရႃႇမၵ်ႉ သိုၵ်းယဝ်ႉ ပေႃးၼႆ ၵႃႈတီႈၼၼ်ႈၼႃႇ သေႃးတႃႇပၼ်ႇၼၼ်ႉဝႃႈ တီႈလႂ်ႁႃႉ ပိူၼ်ႈႁွင်ႉသေႃးတႃႇပၼ်ႇတီႈၼႆႉ ပထမသင်ႇ ထိုင်ႁႃႉ။ ၵႃႈတီႈၼႆႈၼႆႉ မၼ်းႁၼ် ၼမ်ယဝ်ႉ ပေႃးၼႆ ယထႃႇ လုၵ်ႉဢဝ် ယထႃႇၽူႇတၺႃႇၼ ပေႃးၼႆ ၵမ်းၵမ်းႁၼ်ဢၼ်ၼႆႉယူႇတိၵ်းတိၵ်း ပေႃးၼႆ ငြိမ်းငွဵၵ်ႈ ဢိမ်ႇမိူဝ်ႇသၢင်ႇသၢင်ႇ ဢၼ်ဝႃႈၼၼ်ႉ ၼိပ်ႉပိတၺၢၼ်ႇမႃးမႃး။ ၼိပ်ႉပိတၺၢၼ်ႇ တူၺ်းၵမ်းလႂ်ၵေႃႈ ႁၼ်ပဵၼ်လူႉ ဢမ်ႇမီးယဝ်ႉ ဢမ်ႇမီးယဝ်ႉ ပေႃးၼႆ ဢမ်ႇမီးယဝ်ႉ ၼႂ်းလေႃးၵလူင်ၸိူဝ်းၼႆႉ ဢမ်ႇမီးယဝ်ႉ ပေႃးၼႆ ငြိမ်းငွဵၵ်ႈမႃး ဢိမ်ႇမိူဝ်ႇသၢင်ႇသၢင်ႇ မိူဝ်ႈဢၼ်ႁဝ်းယၵ်ႉယူႇၼႃႇ မိူဝ်ႈဢၼ်ႁဝ်းယိုဝ်းတူၺ်းတြႃးႁႃႉ မိူဝ်ႈဢၼ်ႁဝ်းယူႇလၢႆႁႃႉ ပေႃးယူႇလၢႆဢေႃႈ ပေႃးၼႆ ၸင်ႇတေပျႃး တၢင်ႇယေႃးၸဵၼ်ႇ ၸင်ႇတေၶၢတ်ႇ တၢင်ႇယေႃးၸဵၼ်ႇ ၸင်ႇတေပႄႇ ပႄႇ ပေႃးႁဵတ်းၵၢၼ် ပေႃးၼႆ ပႄႇ ပႄႇ ပေႃးဢဝ်ၺၢၼ်ႇသူး ဢဝ်ဝိပသ်သၼႃႇသူး ၼိူဝ်မိူဝ်းႁၼ်ယူႇ ဢၼ်ပဵၼ် ဢၼ်လူႉ ဢၼ်ၸုၵ်းၵႂႃႇၼၼ်ႉ ပေႃးၼႆ တၢင်ႇယေႃးၸဵၼ်ႇၼႆႉ ၸင်ႇမႃး။ မိူဝ်ႈၼၼ်ႉ မိူဝ်ႈဢၼ်တၢင်ႇယေႃးၸဵၼ်ႇမႃး ပေႃးၼႆ လေႃးၵုတ်ႉတရႃႇသိူဝ် ပေႃးၼႆ တႄႉဝႃႈ ၼိပ်ႉပၢၼ်ႇၼႆႉ မၼ်းတၢင်ႇယေႃးၸဵၼ်ႇ မၼ်းပႄႇဢႃႈ ပႄႇ ပႄႇၵႃႈၼၼ်ႉဢေႃႈ ပႄႇၵႃႈၼၼ်ႉဢေႃႈ ပေႃးၼႆ တၢင်ႇယေႃးၸဵၼ်ႇပႃးၼႆႉ တၼ်ႇႁႃႇဢုပႃႇတၢၼ်ႇၵၢမ်ႇ ၸင်ႇမႃး မႃး ပေႃးၼႆ တၼ်ႇႁႃႇ တၢင်ႇယေႃးၸဵၼ်ႇလူင်ၼႆႉ ပျၢတ်ႈဝႆႉၼႆႉ ထၢင်ႇၸႅင်ႈဢႃႈ။ ၸင်ႇဝႃႈ ပေႃးယူႇလၢႆလၢႆဢႃႈ ပေႃးၼႆ ၸင်ႇပျၢတ်ႈလႆႈ ပျၢတ်ႈလႆႈ ၽႂ်ၵေႃႈပျၢတ်ႈလႆႈၵေႃႈ ၼေႃႈ။ ၸင်ႇဝႃႈ ပေႃးၶႂ်ႈလႆႈ ၶႂ်ႈႁၼ်တြႃး ၶႂ်ႈလႆႈမၵ်ႉ ၶႂ်ႈလႆႈၽူဝ်ႇ ၶႂ်ႈလႆႈၼိပ်ႉပၢၼ်ႇ ပေႃးၼႆ လူဝ်ႇၽျၢတ်ႈတၢင်ႇယေႃးၸဵၼ်ႇၼႆႉ ႁဵတ်းၼႆႁေလႄႈ ၵေႃႈတေၽျၢတ်ႈလႆႈၼႆ ၸင်ႇတေလႆႈ။ ပေႃးဢမ်ႇဢဝ်ဝိပသ်သၼႃႇ သမ်ႇမႃႇတိတ်ႉထိ မၵ်ႉၵ သမ်ႇမႃႇတိတ်ႉထိ မၵ်ႉၵ ဢႃႇပႃႇလူင်ၶဝ် ပေႃးၼႆ ၵေႃႈမိူဝ်းႁၼ်ၶၼ်ႇထႃႇပဵၼ်လူႉ ယုပ်ႈၼၢမ်ႇပဵၼ်လူႉ ဢွၼ်တၢင်းမၼ်း မိူဝ်းႁၼ်ယုပ်ႈႁၼ်ၼၢမ်ႇႁၼ်ၶၼ်ႇထႃႇ လုၵ်ႉဢဝ်ယုပ်ႈၼၢမ်ႇၶၼ်ႇထႃႇလူင်ၼႆႉ ပူၼ်ႉၵႂႃႇ ပေႃးၼႆ မိူဝ်းႁၼ်ပဵၼ်လူႉ လုၵ်ႉဢဝ်ပဵၼ်လူႉႁေယဝ်ႉၼႆ တူၺ်းၺၢၼ်ႇၼႆႉ ၵေႃႈမိူဝ်းႁၼ်ဢမ်ႇမီးယဝ်ႉ။ ပေႃးဢမ်ႇမီးယဝ်ႉ ပေႃးၼႆ လီၶၢၼ်ႉတူၺ်းမၼ်းမႃးဢႃႈ ဢိမ်ႇမိူဝ်ႇသၢင်ႇသၢင်ႇမႃး ဢမ်ႇၶႂ်ႈတူၺ်း ဢမ်ႇၶႂ်ႈလႆႈ ဢမ်ႇၶႂ်ႈႁၼ်ၼႃႇ ပေႃးၼႆ ၼိပ်ႉပိတၺၢၼ်ႇ လုၵ်ႉဢဝ်ယထႃႇၽူႇတၺၢၼ်ႇၼႃႇ ၵေႃႈမိူဝ်းပဵၼ်ၼိပ်ႉပိတၺၢၼ်ႇ။ ပေႃးဝႃႈၼိပ်ႉပိတၺၢၼ်ႇၼႆႉ ဢၽၢၼ်ႇၽၢၼ်ႇ ၵျၢင်ႉၵမ် ဢႃးထုတ်ႉၵျၢင်ႉၵမ် ၽႄႈတိုၼ်းလူတိၵ်းတိၵ်း မႃးလူတိၵ်းတိၵ်း ပေႃးၼႆ မႅၼ်ႈၺၢၼ်ႇ။ ပေႃးဝႃႈမႅၼ်ႈၺၢၼ်ႇၶဝ်ႈယဝ်ႉ ပေႃးၼႆ ၽူဝ်ႇၺၢၼ်ႇ သိုၵ်းလႆႈ သိုၵ်းလႆႈ။ ၵွပ်ႈပိူဝ်ႈၼႆ မၼ်းမိူဝ်းႁၼ်ဢမ်ႇမီးယဝ်ႉ ပေႃးၼႆ တၢင်ႇယေႃးၸဵၼ်ႇၸင်ႇပၢၼ်။ ၵွပ်ႈပိူဝ်ႈၸိူင်ႉၼၼ် မႅၼ်ႈၺၢၼ်ႇမႃးယဝ်ႉ ပေႃးၼႆၵေႃႈ ၽႅဝ်ယဝ်ႉ ပေႃးၼႆၵေႃႈ ၽူဝ်ႇၺၢၼ်ႇတေမႃးယဝ်ႉ။ ၸင်ႇဝႃႈ ပေႃးယူႇလၢႆလၢႆဢႃႈ ပေႃးၼႆ လေႃးၵုတ်ႉတရႃႇမႅၼ်ႈၼၼ်ႉ ၸင်ႇတေၸၢင်ႈမႃး။ ပေႃးလေႃးၵုတ်ႉတရႃႇမႅၼ်ႈမႃး ပေႃးၼႆၵေႃႈ ၽူဝ်ႇၺၢၼ်ႇၼၼ်ႉ ၸင်ႇတေၸၢင်ႈမႃး။ ၸၢင်ႈမႃး ယူႇလၢႆလၢႆၼႆႉ ၸင်ႇတေလႆႈၼိပ်ႉပၢၼ်ႇ လႆႈ။ ၵွပ်ႈပိူဝ်ႈၸိူင်ႉၼၼ် ဢီႈသင်မၼ်းလႆႈၼႆ ၵွပ်ႈပိူဝ်ႈတၢင်ႇယေႃးၸဵၼ်ႇမၼ်း ပေႃးႁဝ်းယူႇလၢႆလၢႆ တၢင်ႇယေႃးၸဵၼ်ႇၸင်ႇပျၢတ်ႈ ပျၢတ်ႈၼႂ်းတိၼ်ၵဝ် မိုဝ်းၵဝ် ႁၢင်ႈၵဝ် ၽၢင်ၵဝ် ၼိူဝ်ႉၵဝ် ၼင်ၵဝ် ၶူဝ်းၵဝ် ၶွင်ၵဝ် ဢုတ်ႉၸႃႇၵဝ် ပီႈၸိူဝ်းၵဝ်မႃး တၼ်ႇႁႃႇဢုပႃႇတၢၼ်ႇလူင်ၼၼ်ႉမႃး သမုတယသစ္သႃႇလူင်ၼၼ်ႉ ၵဝ်ႁၼ် ၵဝ်ငိၼ်း ၵဝ်ၵိၼ် ၵဝ်ယမ်ႉ ၵဝ်ထိ ၵဝ်တိုဝ်ႉ မႃးၸိူဝ်းၼႆႉ။ တၼ်ႇႁႃႇ ႁူတၼ်ႇႁႃႇ တႃတၼ်ႇႁႃႇ ၶူႈၼင်တၼ်ႇႁႃႇ လိၼ်ႉတၼ်ႇႁႃႇ တူဝ်တၼ်ႇႁႃႇလူင်ၸိူဝ်းၼၼ်ႉမႃး ပဵၼ်ယူႇတင်းဝၼ်းတင်းဝၼ်း ပတိၸ်ႉၸသမုပ်ႉပၢတ်ႈ ပဵၼ်ယူႇတင်းဝၼ်းတင်းဝၼ်းၸိူဝ်းၼႆႉ ပဵၼ်တၢင်ႇယေႃးၸဵၼ်ႇၼႃႇ။ သင်ဝႃႈမႃးဢဝ်ၺၢၼ်ႇသိုဝ်ႈတႄႉယဝ်ႉ ပေႃးၼႆ ပတိၸ်ႉၸသမုပ်ႉပၢတ်ႈလူင်ၼႆႉ ပႄႇဢႃႈ။ ပေႃးပႄႇလႆႈ ပတိၸ်ႉၸသမုပ်ႉပၢတ်ႈ ႁၼ်ပဵၼ်လူႉၸုၵ်းဢမ်ႇမီးယဝ်ႉ ပေႃးၼႆၵေႃႈ သမုတယသစ္သႃႇ တၢႆဢႃႈ။ ပေႃးတၢႆယဝ်ႉ ပေႃးၼႆ တၢင်ႇယေႃးၸဵၼ်ႇလူင်ၼႆႉ ပျၢတ်ႈဢႃႈ ပျၢတ်ႈ။ ယေႃးၵီႇပုၵ်ႉၵူဝ်ႇ ဢၼ်ဢႃးထုတ်ႉၵၢၼ်တြႃးၶဝ် ယႃႇပေမႆႈၸႂ်ၼႆ ၼႃႈယေႃးၵီႇၶဝ် ၵဵဝ်ႇၵပ်းလဵဝ်ဢႃႈ ၼေႃႈ။ ယႃႇပေမႆႈၸႂ် ၵူၺ်းၵႃႈ ပေႃးဢမ်ႇႁဵတ်းၵၢၼ်ၼႆ ၸင်ႇတေလႆႈ ၼေႃႈ။ ဢမ်ႇလူဝ်ႇလႆႈမိူဝ်း ၸုၼ်ႉႁဵတ်းၸဝ်ႈဝေႇသၼ်ႇတရႃႇ ႁႂ်ႈလႆႈၸုၼ်ႉပဵၼ်လုၵ်ႈပဵၼ်မေး ၼေႃႈ။ တေလႆႈဢဝ်ၺၢၼ်ႇ ပေႃးႁဝ်းၸင်ႇဝႃႈ ဢၢၼ်းဢဝ်ပဵၼ် ပၵတိတႃႇဝၵ ၼိပ်ႉပၢၼ်ႇၼႆႉ လႆႈတီႈလဵဝ် ဢဝ်တီႈလဵဝ်ယဝ်ႉ။ ပေႃးႁဝ်းၸႅတ်ႈတတ်းလႆႈ ၸိူင်ႉၼႆလႆႈ ပေႃးၼႆၸိုင် ဝႃႈ ၵိူဝ်ပဵၼ် လႄႈဝႄႈလႄႈယႃႇ ပိၵ်ႉသၢႆႉၶႂႃမိုဝ်း ၽြႃးပဵၼ်ၸဝ်ႈ ယွၼ်းဢသၢၵ်ႈ မႁႃႇတႃႇဝၵ ပိတ်ႉၸေႇၵပုတ်ႉထ သမ္မႃႇသမ်ႇပေႃးထိ သုၶဝ်ၸိူဝ်းၼၼ်ႉတႄႉ ၵွပ်ႈဝႃႈ ဢဝ်ပၵတိတႃႇဝၵ ၼိပ်ႉပၢၼ်ႇၼႆႉ လႆႈတီႈလဵဝ် ဢဝ်တီႈလဵဝ် ဝႃႈၼႆ ႁဵတ်းၸိူင်ႉၼႆ ဢဝ်ၺၢၼ်ႇဢၼ်ၼႆႉၵႂႃႇဝႆႉ လူဝ်ႇပႂ်ႉပႃႇရမီႇဢၼ်ၼႆႉ လူဝ်ႇပႂ်ႉသင် လူဝ်ႇဢဝ်ၺၢၼ်ႇၶဝ်ႈဝႆႉ။ ပေႃးပႃႇရမီႇႁဝ်းပျေႉဝႆႉၼႆ ဢမ်ႇလႆႈထွမ်ႇတြႃး ၸင်ႇတေလႆႈထွမ်ႇႁိုဝ်။ ထမ်ႇမသဝၼ ထမ်ႇမၵုရုၵမ်ႇ စေတၼႃႇၼႆႉ ၸိူဝ်းၼႆႉၼႆႉ ပႃႇရမီႇႁဝ်းပျေႉထူၼ်ႈၼႃႇ လူဝ်ႇလႆႈပႂ်ႉဝႆႉ ၼေႃႈ။ လူဝ်ႇလႆႈဢဝ်ဢီႈသင်ၼႆ လူဝ်ႇလႆႈဢဝ်ၺၢၼ်ႇဝႆႉ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးၼႆ ႁဝ်းၼႆႉ ၽႅဝ်လႆႈတွင်ႇယေႃးၸိၼ်ႇ ပႃႇရမီႇႁဝ်းၵေႃႈ တိုၵ်ႉၵႄႇ တိုၵ်ႉၼုမ်ႇမူႇ မိူဝ်ႈလႂ်ၵေႃႈ ၶႂ်ႈၼုမ်ႇမူႇ ၵူဝ်ပႃႇရမီႇၶဝ်ၵႄႇ ၵူဝ်ၵႄႇဢႃႈ။ ပေႃးၵႄႇပေႃးၼႆ ၵေႃႈထၢင်ႇဝႃႈ တေလႆႈၸူၼ်းပဵၼ်လုၵ်ႈဢွၼ်ႇ မေးဢွၼ်ႇ ႁိူၼ်းဢွၼ်ႇ ယေးဢွၼ်ႇ ၸိူဝ်းၼႆႉ ၵူဝ်ဢႃႈ။ ၼႆႉၵေႃႈ ၵမ်းၼႆႉ ၼႆႉဝႃႈ ပႃႇရမီႇႁဝ်းၼႆႉ တိုၵ်ႉၼုမ်ႇယူႇ ပႆႇပျၢင်ႉလႆႈၵမ်လႆႈ ၵူဝ်လႆႈၼိပ်ႉပၢၼ်ႇဢႃႈ ၵူဝ်ဢႃႈ။ ၵေႃႈထၢင်ႇဝႃႈ ပေႃးပဵၼ်လုၵ်ႈပဵၼ်မေး ပဵၼ်ဢုၵ်ႉၸႃႇပိတ်ႉၸေး ပေႃးၼႆ ၼႃႈယေႃးၵီႇၶဝ် ၸဝ်ႈထွမ်ႇ ႁေႃးတြႃးဝၼ်းလဵဝ် ပေႃးဢမ်ႇႁဵတ်းၼၢႆးၶဝ် ပႆႇပဵၼ်ယူႇၼႆ ထၢင်ႇ ၼၼ်ႉၵေႃႈ ယႃႇပေၵႂႃႇမိူဝ်းႁၼ်ႁူလူး။ ပေႃးမိူဝ်းႁၼ်ႁူတႄႉ ၸင်ႇတေလႆႈ။ လူဝ်ႇမိူဝ်းႁၼ်တီႈသင်ၵေႃႈၼႆ ပဵၼ်လူႉၸူႉ။ လူဝ်ႇမိူဝ်းႁၼ်သင်၊ လူဝ်ႇဢဝ်သင်ၶဝ်ႈ၊ ဢဝ်ၺၢၼ်ႇၶဝ်ႈ။ ပေႃးမိူဝ်းႁၼ်ႁူၼႆ ႁၼ်လူႉၼႆ မီးၼႂ်းႁူတႄႉ ၸင်ႇတေလႆႈ။ လႆႈလူး။ ပေႃးႁၼ်ပဵၼ်လူႉ ပေႃးၼႆ လႆႈဢႃႈ။ ၸင်ႇဝႃႈ ယူႇယူႇလူၺ်ႈလုၵ်ႈလူၺ်ႈလၢၼ် ယူႇယူႇလူၺ်ႈလုၵ်ႈလူၺ်ႈမေး ၼွၼ်းဢိင်ၵွင်ငိုၼ်းၵွင်ၶမ်း ၵေႃႈဢမ်ႇလႆႈဢႃႈ။ ပေႃးမၼ်းၼွၼ်းဢိင်ၵွင်ငိုၼ်းၵွင်ၶမ်းၼႆသေတႃႉၵေႃႈ ပေႃးႁၼ်ပဵၼ်လူႉ ပေႃးၼႆ ၸင်ႇႁၼ်ၵွင်ငိုၼ်းၵွင်ၶမ်း။ တၢင်းယူႇၸိၼ်ႇလူင်ၼၼ်ႉ ၸင်ႇတေၵႂႃႇမိူဝ်းပဵၼ် မိူဝ်းပဵၼ်ဢဝ် ၵႂႃႇမိူဝ်းႁၼ်ၶၼ်ႇထႃႇပဵၼ်လူႉ ယုၵ်ႉၼၢမ်ႇပဵၼ်လူႉ ႁေယဝ်ႉၵႃႈ ၵမ်းၼႆႉ ၵႂႃႇမိူဝ်းႁၼ်တီႈဢၼ်ဢမ်ႇပဵၼ်ဢမ်ႇလူႉ ပဵၼ်ယဝ်ႉလူႉယဝ်ႉ ၶဵဝ်ႈယဝ်ႉ မီးယဝ်ႉ ပေႃးၼႆ ၵႂႃႇမိူဝ်းထိုင်ၵၼ်ၼၼ်ႉ။ ပေႃးမိူဝ်းထိုင်ၵၼ်ၼၼ်ႉ ပေႃးၼႆ သမုတယတၢင်ႇယေႃးၸိၼ်ႇလူင်ၼၼ်ႉ ပျႃးတႃႉ ပျႃးတႃႉ ၸင်ႇယၢပ်ႇဢိူဝ်ႈ။ ၵူၺ်းၼႃႇ ၵုမ်ႇယူႇလၢႆယူႇလႄႈ မၼ်းယၢပ်ႇဢိူဝ်ႈ ၼေႃႈ။ ၵုမ်ႇႁဝ်းယူႇလၢႆယူႇတိၵ်းတိၵ်း ၵုမ်ႇႁဝ်းယူႇလၢႆယူႇတိၵ်းတိၵ်း ပေႃးၼႆ ႁဵတ်းသင်ၶႃႈ ၶႃႈတၵႃႇ ၶႃႈတပႄးၶဝ် ၵျၢင်ႉမႃးၵၢၼ်တြႃးၼႆႉ လၢႆပွႆးၼႆႉၶႃႈယဝ်ႉ လၢႆတီႈၼႆႉၶႃႈယဝ်ႉ ဢႃးထုၵ်ႇတြႃးၼႆႉ မိူဝ်ႈလႂ်ၵေႃႈ တြႃးဢမ်ႇလႆႈ။ ၵမ်းၼႆႉၼႆႉ လၢႆလႆႈလႆႈဢမ်ႇလႆႈ ႁူႉၸၵ်းႁိုဝ်။ သမ်ႉတေမႃးၼႄဢီႈသင် ပႃႇရမီႇႁဝ်းၵေႇ သမ်ႉတေဝႃႈၼႆႁိုဝ်၊ ပႃႇရမီႇႁဝ်းၼုမ်ႇ သမ်ႉတေဝႃႈၼႆႁိုဝ်။ ပႃႇရမီႇႁဝ်းၵေႇ ပႃႇရမီႇႁဝ်းၼုမ်ႇ ဢမ်ႇပႄႇလႆႈတၢင်ႇယေႃးၸိၼ်ႇ ၵႂႃႇၵႃႈလႂ်ၵေႃႈ ပုၼ်ႈၸဝ်ႈႁေႃးဝႃႈ တၢင်ႇယေႃးၸိၼ်ႇယူႇတိၵ်းတိၵ်း ၼေႃႈ။ တၢင်ႇယေႃးၸိၼ်ႇ 10 ပႃးယူႇတိၵ်းတိၵ်း ႁၢမ်ႈပႄႇလႆႈ ႁၢမ်ႈပျၢတ်ႈလႆႈ။ ဢေႃႈ ဢၵျွင်းမၼ်းတေလႆႈပႄႇၸိူင်ႉၼႆၼႆႉ ဢွၼ်တၢင်းၼႆႉ ႁူႉႁႃႉ ဢမ်ႇႁူႉ။ ပေႃးဢမ်ႇႁူႉ ပေႃးၼႆ ၸင်ႇတေမေႃပႄႇ၊ ပေႃးဢမ်ႇပႄႇ မေႃပႄႇ ပေႃးၼႆ ၸင်ႇတေလႆႈၼိပ်ႉပၢၼ်ႇ။ ၵမ်းၼႆႉ ႁူႉႁႃႉ ႁူႉႁႃႉ ပေႃးၼႆ ဢေႃႈ လူဝ်ႇယူႇ ပေႃးယူႇ ၼႂ်းဝိပသၼႃႇသေလႄႈ ႁိုဝ် ဝိပသၼႃႇ သမႃႇတိထိ မၵ်ႉၵသမႃႇတိထိ ႁႄႉလႄႈ တူၺ်းႁၼ်ႁူၶၼ်ႇ ၼိူဝ်ပဵၼ်လူႉၼႆႉ ႁၼ်ႁူၵူႈၶိင်ႇ ပေႃးၼႆ တၢင်ႇယေႃးၸိၼ်ႇၼၼ်ႉ ၸင်ႇတေမႃး။ မၼ်းမႃး ပေႃးၼႆ ႁဝ်းယူႇၼၼ်ႉၼႃႇ ၶိင်ႇတိၵ်းတိၵ်း ႁဵတ်းႁူတိၵ်းတိၵ်း ၵျၢင်ႉႁူတိၵ်းတိၵ်း ၵမ်ႁူတိၵ်းတိၵ်း ၽြႃးပဵၼ်ၸဝ်ႈဝႃႈ ပေႃးဝႃႈ ဢၼ်ႁဝ်းတူၺ်းပဵၼ်လူႉ ယူႇၼႆဝႃႈ မိူၼ်ၼင်ႇဝႃႈ တၢင်ႇယေႃးၸိၼ်ႇလူင်ၸိူဝ်းၼႆႉ ၵိလေႇသႃႇလူင်ၸိူဝ်းၼႆႉ ဢုပႃႇတၢၼ်ႇ တၼ်ႇႁႃႇ ဢုပႃႇတၢၼ်ႇ ၵၢမ်ႇလူင်ၸိူဝ်းၼႆႉ ၶဝ်ႈ ပေႃးၼႆ ၵိလေႇသႃႇၶဝ်ႈၼႃႇ။ ပေႃးၵိလေႇသႃႇၶဝ်ႈၵႄႈမၼ်းၼႆ ႁဵတ်းၵၢင်ၼႂ်တေႃႇၵၢင်ၶမ်ႈၵေႃႈ ပဵၼ်ရႁၼ်းတႃႇလႆႈယဝ်ႉ။ ႁဵတ်းၵၢင်ၶမ်ႈ တႄႇႁဵတ်းၵၢင်ၶမ်ႈတေႃႇၵၢင်ၼႂ်ၵေႃႈ ပဵၼ်ရႁၼ်းတႃႇလႆႈယဝ်ႉ။ ယႃႇပေႁႂ်ႈၵိလေႇသႃႇၸိူဝ်းၼႆႉ ၶဝ်ႈၵႄႈမၼ်း ၼေႃႈ။ ယႃႇပေႁႂ်ႈၵိလေႇသႃႇၸိူဝ်းၼႆႉ ၶဝ်ႈၵႄႈမၼ်း ပေႃးၼႆ ပေႃးၼင်ႈၼင်ႈၸဵပ်းမႃးယဝ်ႉ ပေႃးၼႆ သမ်ႉတေဝႃႈ ၵိလေႇသႃႇၼႆႉ ၸဵပ်းၼႄၼႆမႃး။ ၽႂ်ၶဝ်ႈမႃး၊ ၵိလေႇသႃႇၶဝ်ႈမႃး။ ၶႂ်ႈၼွၼ်းၼႄ ပေႃးၼႆ ဢီႈသင်ၶဝ်ႈမႃး။ ၸႂ်ၽူင်ႉပိဝ်ၼႄ ပေႃးၼႆ ဢီႈသင်ၶဝ်ႈမႃး။ တွင်ႉမႆႈၼႄ ၶႂ်ႈၵိၼ်ၼႄ ပေႃးၼႆ ဢီႈသင်ၶဝ်ႈမႃး။ ပေႃးႁဵတ်းၼႆ တီႈၵုမ်ႇမၼ်းၶဝ်ႈတဝ်ႈ ဢၼ်ၶဝ်ႈတဝ်ႈ ပေႃးၼႆၼႆႉ ၽုၵ်ႇဝႆႉၽၵ်းၵၢတ်ႇတၢင်းသူၼ်ၼႆႉၵေႃႈ ၵိုတ်းထႅင်ႈဢႃႈ ဝူဝ်းတဝ်ႈတိၵ်းတိၵ်း ၼႃႈ ၵွပ်ႈပိူဝ်ႈႁူႉမၼ်းလူင်မၼ်းၼႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးတေဝႃႈ ၶႂ်ႈႁဵတ်းယူႇတႄႉတႄႉ ပၵတိသႃႇဝၵ ၶႂ်ႈလႆႈယူႇဢမၢၼ်ႇ တီႈလဵဝ်ၼႆႉ ထွမ်ႇတြႃးႁေ ႁူႉပွင်ႇၸႅင်ႈလႅင်းမႃးယဝ်ႉ ပေႃးၼႆ ဢသၢၵ်ႈသုလ သေႃးတႃႇပၼ်ႇ လႆႈႁႃႉ လႆႈႁႃႉ လႆႈႁႃႉ။ ဢဝ်ၶၼ်ႇၼႃႇဝႃႈ ယူႇၼမ်ႇတြႃးပဵၼ်ဢၼ်လႂ် ပေႃးၼႆ ပွင်ႇၸႂ်ဢႃႈ။ ပတိၸ်ႉၸသမုပ်ႉပၢတ်ႈ ပဵၼ်ဢၼ်လႂ် ၼႆၵေႃႈ ပွင်ႇၸႂ်ဢႃႈ ပေႃးၼႆ သမ်ႉပေႃးလႆႈထိုင် ဢသၢၵ်ႈသုလ သေႃးတႃႇပၼ်ႇၼႆႉ လူဝ်ႇထိုင် မႁႃႇသေႃးတႃႇပၼ်ႇၼၼ်ႉၵေႃႈၼႆႉ ႁပ်ႉသိုပ်ႇၶၢဝ်းတၢင်းမၼ်း ပေႃးၼႆ မိူဝ်ႈၶႃႈ မိူဝ်ႈၶႃႈ ယေႃးၵီႇၶဝ် ၶၢဝ်းတၢင်းၼႆႉ တေပွႆႇပႅတ်ႈဝႆႉႁႃႉ တေသိုပ်ႇႁႃႉ လူဝ်ႇၶတ်းၸႂ်ၼေႃႈ လူဝ်ႇၶတ်းၸႂ်။ ၸူဝ်ႈယၢမ်းႁဝ်းၵိူတ်ႇထူပ်းထူပ်းၺႃး ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ မုၼ်ၸဝ်ႈၵေႃႈ ၼႆႉပဵၼ် ဢၼ် ဢထိၵ်ႉဢထုၼႆႉ တီႈတြႃးဢၼ်ပဵၼ်လွၼ်ႉၵႅၼ်ႇမၼ်း ဢၼ်သုင်မၼ်းဢဝ်ၼႆႉ ၼေႃႈ။ ပၼ်ဝႆႉယေႃးၵီႇၶဝ် သွၼ်ပၼ်ဝႆႉယေႃးၵီႇၶဝ် ႁေႃးပၼ်ဝႆႉယေႃးၵီႇၶဝ် လၢတ်ႈပၼ်ဝႆႉယေႃးၵီႇၶဝ် ႁႂ်ႈပေႃးမေႃၵျၢင်ႉမေႃၵမ် တေလႆႈႁိုဝ်ၶႃႈ ပေႃးလႆႈၼိပ်ႉပၢၼ်ႇၼႆႉ ဢဝ်ၶေႃႈလဵဝ်ဝႆႉ ၼေႃႈ။ လူဝ်ႇလႆႈယင် ယထႃႇၽူႇတၺၢၼ်ႇ ၼိပ်ႉပိတၺၢၼ်ႇ လၢႆပႃး။ ပေႃးသွင်ပႃးၼႆႉ ၵႂႃႇမၢၼ်ႇမၢၼ်ႇမႅၼ်ႈမၼ်ႈ ပေႃးၼႆ ၼႂ်းၵႃႈ လေႃးၵုတ်ႉတရႃႇမႄႈၼႆႉ မႄႈၺၢၼ်ႇၼၼ်ႉ မႄႈၺၢၼ်ႇၽူဝ်ႇၺၢၼ်ႇၼၼ်ႉ မၼ်းတေသိုၵ်းႁင်းမၼ်း ၼေႃႈ၊ မၼ်းတေသိုၵ်းမႃးႁင်းမၼ်း ပေႃးၼႆ မိူဝ်ႈဢၼ်တၢင်ႇယေႃးၸိၼ်ႇမီးၼၼ်ႉ ပေႃးၼႆ လေႃးၵုတ်ႉတရႃႇမႄႈ ၸင်ႇတေမႃးလႆႈ။ ပေႃးတၢင်ႇယေႃးၸိၼ်ႇလူင်ၼႆႉ တင်းၸွမ်းၵဝ်ႇ ပေႃးၼႆ ၸင်ႇတေမႃးလႆႈ။ ၸင်ႇဝႃႈ မိူဝ်ႈဢၼ် ပေႃးတေၽႅတ်ႈတၢင်ႇယေႃးၸိၼ်ႇ တေလႆႈႁိုဝ်ၽႅတ်ႈၼႆ ၵမ်းၼႆႉ မေႃႁႃႉ ၽႅတ်ႈလႆႈႁႃႉ၊ ႁဵတ်းၸိူင်ႉၼႆ ၽႅတ်ႈၸင်ႇယၢပ်ႇႁႃႉ၊ ယၢပ်ႇလူင်ၼေႃႈ။ ဝႆႉၸိူင်ႉၼၼ် ၵွင်လင်ၽူဝ်မေးၵၼ်ႁေ မႂ်းၵၢင်ႉတၢင်းၼၼ်ႉ ၵဝ်ၵၢင်ႉတၢင်းၼႆႉ တူၺ်းပဵၼ်လူႉၼၼ်ႉၵေႃႈ တၢင်ႇယေႃးၸိၼ်ႇ ၸင်ႇတေမီးႁိုဝ်။ ၵဝ်ၵေႃႈႁၼ်ပဵၼ်လူႉ မႂ်းၵေႃႈႁၼ်ပဵၼ်လူႉ ဝႃႈၼႆ ၸင်ႇတေပဵၼ်တၢင်ႇယေႃးၸိၼ်ႇႁိုဝ်။ တီႈတိုၵ်ႉတိုၵ်ႉမၼ်းၵေႃႈၼႆႉ ၼႆႉ ၽႂ်ၵေႃႈဢမ်ႇႁဵတ်းတၢၼ်ႇၼၼ်ႉၵေႃႈယဝ်ႉ။ ၶႃႈသေယဝ်ႉၼႆ တူဝ်လဵဝ်ၶိင်းၵူၺ်း ဢေႇၵၸႃႇယီႇၼႆ တူဝ်လဵဝ်ၶိင်းၵူၺ်းၵူၺ်းၼႃႇ။ ၼႃႈယေႃးၵီႇၶဝ်မႃးလၢႆၵေႃႉ ႁႃႉ မႃးလၢႆၵေႃႉ ၵေႃႉလဵဝ်ၵူၺ်းၼေႃႈ။ ဢေႇၵၸႃႇယီႇ တူဝ်လဵဝ်ၶိင်းၵူၺ်း လႆႈမႃးၵျၢင်ႉမႃးၵမ် ပေႃးၼႆ ဢေႃႈ တီႈလဵဝ်မီးတူဝ်လဵဝ်ၶိင်းၵူၺ်းယဝ်ႉ။ ၵမ်းၼႆႉ သမ်ႉမႃးတူၺ်းပေႃးၼႆ ဢူဝ်ႈ ၵိုတ်းၸၢၼ်ႇၼေႃႈ ထႅင်ႈသီႇႁႃႈၵေႃႉၼႃႇ။ မိူဝ်ႈမႃးတႄႉ ထၢင်ႇဝႃႈမႃးၵေႃႉလဵဝ် ၽူႈမႃးတူၺ်းမီးလၢႆၵေႃႉ မီးပႅတ်ႈႁႃႈၵေႃႉ မီးလၢႆၵေႃႉ။ ပေႃးပႆႇပူၼ်ႉၼႆ ႁႃႈၵေႃႉၼႆ ပႆႇလႆႈၼေႃႈ။ ၶၼ်ႇထႃႇႁႃႈပႃး လႆႈႁႃႈၵေႃႉဢႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ပေႃးပိူၼ်ႈထၢမ်မႃးလၢႆၵေႃႉဝႃႈၼႆ တေဝႃႈ ယႃႇပေဝႃႈမႃးၵေႃႉလဵဝ် ၵူဝ်ၽိတ်းလွၵ်ႇၼေႃႈ။ ပေႃးႁႃႈၵေႃႉ ပိူၼ်ႈၼႆ ၽိတ်းမတ်ႉလွၵ်ႇလႃႈၼေႃႈ။ မိူဝ်ႈၼႆႉတႄႉ ဝႃႈၼႆ ယေႃးၵီႇၶဝ် ပွင်ႇၸႂ်ၵႂႃႇတႄႉတႄႉၼေႃႈ။ ပေႃးပွင်ႇၸႂ်ယဝ်ႉ ဝႃႈၼႆ ပၵတိသႃႇဝၵႃႇ ၸၢတ်ႈၼႆႉ ပေႃးဢဝ်တီႈလႆႈယူႇ ၼိပ်ႉပၢၼ်ႇၼႆ ပွင်ႇၸႂ်ဢႃႈ။ ပေႃးဢဝ်တီႈလႆႈယူႇ ဢႃႈ မႃးၼိပ်ႉပၢၼ်ႇၼႆၼႆႉ လႆႈဢဝ် ဢမ်ႇလႆႈဢႃႈ။ သြႃႇသမႃးတႄႉ ၼႄပၼ်ဢဝ်ၼႆႉ တႃႇတေလူဝ်ႇႁဵတ်းၵၢၼ်မၼ်းတႄႉ ပဵၼ်တွၼ်ႈတႃႇတူဝ်ၽႂ်တူဝ်မၼ်းၼေႃႈ။ တွၼ်ႈတႃႇတူဝ်ၽႂ်တူဝ်မၼ်း ပေႃးၼႆတႄႉ သြႃႇသမႃးၵေႃႈ ဢမ်ႇႁဵတ်းပၼ်လႆႈၼေႃႈ။ ပိူၼ်ႈၵေႃႈ ဢမ်ႇႁဵတ်းပၼ်ႁဝ်းလႆႈၼႆ လူဝ်ႇၶတ်းၸႂ်ဢဝ် ငႃးၽႂ်ႁၢင်ႈမၼ်းၵူၺ်းၸႂ်ႈ။ ၵွပ်ႈပိူဝ်ႈၼႆ ၺၢၼ်ႇဢၼ်ၼႆႉၼႆႉ ယေႃးၵီႇၶဝ် ထွမ်ႇတြႃးမႃးၼႆႉၵေႃႈ ပေႃးႁိုင်ဢဝ်ၼေႃႈ။ ဢသၢၵ်ႈဢၼ်ၼႆႉၼႆႉ ႁႂ်ႈပေႃးပွင်ႇၵၼ်ၼႆ လႅင်းၵၼ်ၼႆ ယၢပ်ႇႁႃႉ ယၢပ်ႇႁႃႉ။ ၵွပ်ႈပိူဝ်ႈမၼ်းပဵၼ်ဢၼ်ယၢပ်ႇၵေႃႈလႆႈဝႃႈ ဢမ်ႇယၢပ်ႇၵေႃႈလႆႈဝႃႈ ၼေႃႈ။ ဢမ်ႇယၢပ်ႇ ပေႃးႁူႉလၢႆးမၼ်းတႄႉ ၸင်ႇယၢပ်ႇႁိုဝ်။ ပေႃးႁူႉလၢႆး ပေႃးၼႆ မိူၼ်ၼင်ႇဝႃႈ မိူဝ်ႈၵႆႈၼႆႉၼႃႇ ႁၢင်ႈတီႈလႆႈ တိုၼ်းတၢင်ႇယေႃးၸိၼ်ႇဢၼ်ဝႃႈၼၼ်ႉ ၽျၢတ်ႈတၢင်ႇယေႃးၸိၼ်ႇဢၼ်ဝႃႈၼၼ်ႉ ႁၢင်ႈမၼ်းၶိုၵ်ႉၶိုၵ်ႉၶမ်ၶမ် ဢယေးယႂ်ႇလူင်လၢင်ၼႆ ၽႂ်တေဢမ်ႇၽျၢတ်ႈလႆႈၵေႃႈလႃႇ။ ပေႃးႁဵတ်းၸိူင်ႉၼႆဢႃႈ ဝႃႈၼႆ ဢေႃႈ ပေႃးၺၢၼ်ႇၶဝ်ႈမႃး ဝႃႈၼႆ မိူဝ်ႈဢၼ်ၺၢၼ်ႇၼၼ်ႉၶဝ်ႈ ဝႃႈၼႆ ၸင်ႇတေမီးတၢင်ႇယေႃးၸိၼ်ႇၼႆ မီး ဝႃႈၼႆ ၸိုၼ်ႈသႂ်ဝႆႉဢၼ်ၼၼ်ႉ ၼႂ်းၺၢၼ်ႇၼၼ်ႉ ၸိုၼ်ႈသႂ်ဝႆႉဢႃႈ ဝႃႈၼႆ ဢေႃႈ မိူဝ်ႈဢၼ်လေႃးၵုတ်ႉတရႃႇ မၢၵ်ႇသိုၵ်းမႃးၼၼ်ႉၼႃႇ ဢဝ်မၼ်းၸိုၼ်ႈသႂ် ဝႃႈၼႆ ထၢင်ႇသဵင်ႈႁႃႉ။ ၸင်ႇဝႃႈ ႁဝ်းပေႃးထိုင်ဢသၢၵ်ႈၼၼ်ႉ ဝႃႈၼႆ မီးတီႈႁဝ်းၵျူဝ်းၸႃးၶတ်းၸႂ်ဝႆႉၸႂ်။ ပေႃးၵျူဝ်းၸႃးၶတ်းၸႂ် ႁဵတ်းၵၢၼ်မၼ်းၸင်ႇတေလႆႈ ဝႃႈၼႆ ၵၢၼ်ၼႆႉၼႆႉ လူဝ်ႇလႆႈႁဵတ်းယူႇ လူဝ်ႇလႆႈၶတ်းၸႂ်ယူႇ ဢၼ်ၼၼ်ႉ ထၢင်ႇသဵင်ႈႁႃႉ။ ပေႃးထၢင်ႇသဵင်ႈၵေႃႈ ၶတ်းၸႂ်ၵျူဝ်းၸႃးၵႂႃႇ ၵႂႃႇမၼ်းလႆႈ။ ဢေႃႈ ႁဝ်းၶႃႈ တႄႇပၢင်တႃး တင်ႈပၢင်တႃးမႃးလႄႈ ပေႃးလႆႈ 8 ဝၼ်း မိူဝ်ႈ 7 ဝၼ်းၼႆႉၶႃႈယဝ်ႉ။ ဢၼ်ၼႆႉ ပဵၼ်လၢႆးယေႃးၵီႇ ယေႃးၵီႇလၢႆး ယေႃးၵီႇၶဝ် မႃးၵႅင်ႈမႃးၵမ်ႉၼႆႉၵေႃႈ လႆႈ 8 ဝၼ်း မိူဝ်ႈ 7 ဝၼ်းၼႆႉယဝ်ႉ။ မိူဝ်ႈၼႆႉ ၸဝ်ႈသမ်ႉ ၸင်ႇမီးတင်း ၸဝ်ႈတြႃး ၸဝ်ႈတၵႃး လုင်းပၼ်ႇတီႇၶဝ် မႄႈၸွင်းပႃႇၶဝ် လႆႈၸၢမ်ႇပုၼ်ႈ ၼၢင်းမႄႈသိၼ်သီႇၶဝ် တင်းႁူဝ်ၵူမ်ႈ မဵဝ်းတင်းႁူဝ်တင်းဢိူဝ်ႈၼႆႉ မႃးၵၢပ်ႈထမ်းၵၢပ်ႈပၢၼ် ယၢၼ်သၢင်ႇႁႃႇၶဝ်ၸဝ်ႈ တေလႆႈၵုသူဝ်ႇလမ်ႇတွၼ်းၽွၼ်းလီ ၸိူဝ်းဢၼ်ၼႆႉ မႃးၵႅင်ႈမႃးၵမ်ႉ ၼႂ်းၵၢၼ်ႁိူၼ်းၸဝ်ႈႁဝ်းၶႃႈ ဢွၼ်ၵၼ်သွၼ်ပၼ် ထိုင်ဢၼ်ပိူၼ်ႈ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်း သဵင်ႈႁၢႆတၢႆၵႂႃႇ ၸဵမ်မိူဝ်ႈၵဝ်ႇလဝ်ႈ ႁိုင်ၸိူဝ်းၼႆႉသင် ပဝ်ႇၵႃႈဝႃႈ လႅင်းသပ်ႉပေႇ သတ်ႉတႃႇ သတ်ႉတဝႃႇ တင်းသဵင်ႈတင်းၼမ် ၸိူဝ်းယူႇၼႂ်းပုင်ႇပႃႉ 31 ၵူင်း ယူႇသလႄႈ တၼ်းၼႆႉ ၶႅၼ်းတေႃႈ ဢွၼ်ၵၼ် ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ဢဝ်ႁၢင်ႈပႃႇႁၢင်ႈမၼ်းသေၵမ်းလူၺ်ႈတီႈၶႃႈ။ ဢေႃးၵႃႇသ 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 ထွမ်ႇၵႂၢမ်းဝႃႈ တႃႇပဵၵ်ႉသၵ်ႉ တင်းမူႇၸုမ်းမူႇယေႃးၵီႇႁဝ်းၶႃႈ ဢၼ်ပဵၼ်ယုၵ်ႉၼၢမ်ႇၶၼ်ႇထႃႇ ၵႃႇယတူဝ်ၵဝ်ႇ ၵွႆးပဵၼ်တူဝ်ပဝ်ႇ တူဝ်ဢွင်ႇတူဝ်မွင်ႇမႅင်ႇ သူပ်းဝႃႈ တူဝ်လုၵ်ႈတူဝ်ဢဵၼ် ၶႃႈၵေႃႈယႃႇႁႅင်းတၢင်ႇဝၢတ်ႈ ၵိုဝ်းဝႃႈမၼ်းၶိုၵ်ႉၶၢႆ ၽူႈယိင်းၽူႈၸၢႆးလၢႆလႄႈ ၵႆႉၶႄလႄႇၵၼ် ဝႃႈၼင်ႇၼႆ တေသၢင်ႈတေႃႇ ႁၵ်ႉၸူမ်းပျေႃႇ လိုမ်းပႅတ်ႈတၢင်းလူႉတၢင်းပဵၼ် ဢၼင်ႇတူဝ်ၸႃႇတိ တေတင်ႈပဵၼ်ယုၵ်ႉပဵၼ်လၢမ်း ႁူႉတိုၼ်းဝႃႈ ဢမ်ႇႁၢမ်ႈ ႁႂ်ႈတၢင်းၵိုမ်းမၼ်းၵတ်းယဵၼ်ၼႆ။ ၸင်ႇဝႃႈ ဢွၼ်ၵၼ်ၼၢၼ်းတြႃး ၽႂ်